ၽူႈတွႆႇႁွၵ်ႈႁၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပုၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပုၵ်းမႃးၶႃႈဢေႃႈ။ ႁူႉၼႃႈဢမ်ႇႁူႉၸႂ် ၽူႈလၵ်ႉၵူၼ်းၸူၼ် ပဵၼ်ၵေႃႉလႂ် ႁဝ်းဢမ်ႇႁူႉလႆႈ။ ယႃႇယုမ်ႇငၢႆႈ ၵူဝ်လႆႈႁႆႈ၊ ယႃႇမဝ်မၢင် ၵူဝ်ၵိၼ်းၽၢၼ်။ ဝႆႉၵႃႈၶၼ် ၶူဝ်းၵူႈဢၼ် မိူဝ်ႈမီးၼႂ်းမိုဝ်းႁဝ်း ႁႂ်ႈလွတ်ႈၵၢင်းၽေး ၽူႈလၵ်ႉၵူၼ်းၸူၼ်သေၵမ်း။ လူၺ်ႈတၢင်းမႆႈဢူၵ်းမႆႈၸႂ်ယႂ်ႇၼမ်သေ ၸုမ်းၶၢဝ်ႇၽူႈတွႆႇႁွၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 4 လိူၼ်ထူၼ်ႈထီႉ 8 ပီ 2023 ၶႃႈဢေႃႈ။ ၵေႃႈတေလႆႈဝႃႈ ပဵၼ်ဝၼ်းသုၵ်းၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈတေလႆႈဝႃႈ တေလၢၵ်ႇလၢႆးဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈပဵၼ် တေလႆႈဝႃႈ ၼႂ်းတွၼ်ႈလၢႆးၵၢၼ်ဢုပ်ႇဢူဝ်း ႁူဝ်ပဝ်ႈၵေႃလိၵ်ႈလၢႆးၵဵင်းမႂ်ႇ တေပဵၼ်ၵူႈဝၼ်းပုတ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဝူင်ႈဝၢင်းၼႆႉ ဢိင်ၼိူဝ်ႁဝ်းၶႃႈ ၵႆႉမီးပၢင်သွၼ်ပၢင်ၵုမ်ႁေၵေႃႈ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈ လႆႈမႃးပဵၼ်ၼႂ်းဝၼ်းထီႉ 4 ၼႂ်းဝၼ်းသုၵ်း ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ႁူဝ်ၶေႃႈဢၼ်တီႈႁဝ်းၶႃႈ တေဢဝ်မႃးဢုပ်ႇဢူဝ်းၵၼ် ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေပဵၼ်ငဝ်းလၢႆးၵၢၼ်မိူင်းလႄႈ ႁႅင်းၵၢၼ်ၶၢမ်ႈမိူင်းၼႆၶႃႈၼေႃႈ။ ငဝ်းလၢႆးၵၢၼ်မိူင်းထႆးလႄႈ ႁႅင်းၵၢၼ်ၶၢမ်ႈမိူင်း ၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ်ၽွင်ႈၶႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ မႂ်ႇသုင် ပီႈၸၢႆးလႅင်းႁဝ်းၶႃႈ ထွမ်ႇယူႇတီႈၵူဝ်းရီးယႃး။ ဢူဝ်းႁူဝ်း ပေႃးဢမ်ႇလၢတ်ႈၼႆ ဢမ်ႇႁူႉၶႃႈၼႆႉၼႃႇဝႃႈ ပီႈၼွင်ႉႁဝ်းၶႃႈ တီႈၵူဝ်းရီးယႃးၵေႃႈ ႁပ်ႉထွမ်ႇႁဝ်းယူႇၼႆၶႃႈၼေႃႈ။ ၵူဝ်းရီးယႃးၼႆႉ ပဵၼ်ၵူဝ်းရီးယႃးႁွင်ႇၶႃႈႁႃႉ ၵူဝ်းရီးယႃးၸၢၼ်းၶႃႈ။ ၸွႆႈလၢတ်ႈၼႄပၼ်ဢိတ်းၼိုင်ႈ ၸွင်ႇလႆႈၶႃႈ။ ဢေႃႈၶႃႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ ၽႂ်လႂ်တီႈ ႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉၵေႃႈ ၶႅၼ်းတေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ပေႃးၼၼ်ၼႆ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈၼႆႉၵေႃႈ တေႁပ်ႉတွၼ်ႈဢဝ် ႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈ ၶဝ်ႈမႃးတီႈၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေလႆႈဝႃႈပဵၼ်ဝၼ်းသုၵ်းၼႆၶႃႈၼေႃႈ။ လၢႆးၵၢၼ်ႁဝ်းၶႃႈ ဝူင်ႈၼႆႉၵေႃႈ မီးလွင်ႈလႅၵ်ႈလၢႆႈၶၢႆႉဝၼ်းမၼ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢိင်ၼိူဝ်ငဝ်းလၢႆးလွင်ႈၼႃႈၵၢၼ် လၢႆၸိူဝ်ႉလၢႆပိူင် ႁဵတ်းၼႆၼၼ်ႉၶႃႈၼေႃႈ။ ၾၢႆႇၼိုင်ႈၵေႃႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ ပဵၼ်ဝၼ်းၶဝ်ႈဝႃႇၼႆၶႃႈဢေႃႈ။ ၼႂ်းဝူင်ႈတီႈပူၼ်ႉမႃးၼႆႉ ဢၼ်ႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈ လႆႈၵႂႃႇႁူပ်ႉၵႂႃႇထူပ်းၵႂႃႇ တူင်ႉၼိုင်မႃးႁႃႉသင်ႁႃႉၼႆ ဢၼ်ၶႂ်ႈမႃးဢုပ်ႇမႃးသျႄး မီးၸိူင်ႉႁိုဝ်ၽွင်ႈၶႃႈၼေႃႈ။ ၵေႃႈ ၶႃႈ ၸွမ်းၼင်ႇၽိင်ႈ ၼႃႇ ပုတ်ႉထသႃႇသၼႃႇၶွင် ဢၼ်ႁဝ်းၶႃႈယုမ်ႇယမ် ၵိူဝ်းလီၵေႃႈ မိူၼ်ၵၼ်တင်း ပုတ်ႉထသႃႇသၼႃႇၼႆႉ ၵူႈၸိူၵ်ႈမိူင်း မၼ်းၵေႃႈတေမိူၼ်ၵၼ်ၼၼ်ႉၼႃႇၼေႃႈ။ မၼ်းမီးပႅပ်ႇပိူင် ၶွင်ၽႂ်ၶွင်မၼ်း မိူင်းၽႂ်မိူင်းမၼ်း မၼ်းတေပဵၼ်လၢႆးၶွင်ပုတ်ႉထသႃႇသၼႃႇ ပုတ်ႉထထမ်း ၽြႃးပဵၼ်ၸဝ်ႈ ၵူႈတီႈၼၼ်ႉၼႃႇ လၢႆးမၼ်းတႄႉ ပိူင်တူင်ႇမၼ်းတႄႉ တႄႉမၼ်းၵေႃႈတေမီးလၢႆးႁဵတ်းလၢႆးသၢင်ႈမၼ်း လၢႆးယုမ်ႇယမ်မၼ်း ၸိူဝ်းၼၼ်ႉ ဢိတ်းဢွတ်း ဢၼ်တေၸၢင်ႈပိူင်ႈၵၼ်ၵေႃႈ ၵူၺ်းၵႃႈ ၼႂ်းမိူင်းထႆး ၵမ်ႈၼမ် ၼႂ်းၵဵင်းမႂ်ႇလႄႈ ဢၼ်ပီႈၼွင်ႉတႆးႁဝ်းမႃးယူႇၼၼ်ႉၵေႃႈ မၼ်းၵေႃႈဢွမ်လွမ်တွမ်ၵၼ် ပဵၼ်တီႈပဵၼ်ပွၵ်ႉပဵၼ်ယွမ်ႇၼႆလႄႈ ၸမ်လႂ်ၵေႃႈ ၵႂႃႇၶိုၼ်ႈဝတ်ႉၶိုၼ်ႈဝႃး ၶဝ်ႈဝတ်ႉၶဝ်ႈဝႃး လူႇတၢၼ်း ၸွမ်းၼင်ႇၽိင်ႈၶွင်ႁဝ်းမီးၼၼ်ႉၼႆ ၵေႃႈ ၼႂ်းဝၼ်းဢွၵ်ႇဝႃႇ ၼႂ်းဝၼ်းၶဝ်ႈဝႃႇ ဝၼ်းၶဝ်ႈဝႃႇ ၼႂ်းဝၼ်းထီႉ 1 ၼႂ်းဝၼ်း လိူၼ် 8 မူၼ်းၼေႃႈ လိူၼ် 8 မူၼ်း ဢၼ်ၼႆႉၼႆၵေႃႈ မၼ်းၵေႃႈ ပီႈၼွင်ႉတႆးႁဝ်း ၵမ်ႈၼမ်ၵေႃႈ မႃးၶိုၼ်ႈဝတ်ႉၵၼ်ၼေႃႈ ၶႂ်ႈယူႇၸမ်ဝတ်ႉလႂ်ၵေႃႈ ၵႂႃႇဝတ်ႉၼၼ်ႉ ဢၼ်ၼၼ်ႉၵေႃႈ ပဵၼ်ၽိင်ႈႁဝ်းၶႃႈ ဢၼ်လီႁၵ်ႉလီႁွမ် လႄႈ လီယွင်ႈယေႃး ပဵၼ်ၽၢင်ႁၢင်ႈဢၼ်လီငၢမ်းဝႆႉ ၵိုၵ်းပိုၼ်းၶွင်တႆးႁဝ်းၶႃႈၼႆႉ ပီႈၼွင်ႉၵူၼ်းမိူင်းၶဝ် ၵူၼ်းထႆးၶဝ်ၵေႃႈ ပိူၼ်ႈၵေႃႈ ယုၵ်ႉယွင်ႈ ယုမ်ႇယမ် ဢၢမ်းယွင်ႈႁဝ်းၸိူင်ႉၼၼ်ၼေႃႈ။ ၼၼ်ႉၵေႃႈပဵၼ်ၵုၼ်းငၢမ်းၵႂၢမ်းလီၶွင်ႁဝ်းဢၼ်ၼိုင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ် ဢၼ်ၼႆႉၵေႃႈပဵၼ်လွင်ႈၶၢဝ်ႇဝၢဝ်ႇ သင်ဝႃႈၸိူင်ႉၼႆၶႃႈၼေႃႈ သေလႄႈ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၶွင်ၵၢၼ်ႁႃၵိၼ်လဵင်ႉတွင်ႉ လွင်ႈၵၢၼ်ပၢႆးမၢၵ်ႈမီး လႄႈၸိူဝ်းၼႆႉၵေႃႈ မီးလွင်ႈၶဵင်ႇတႃႉမႃးတင်းၼမ်တင်းလၢႆၶႃႈၼေႃႈ။ မိူၼ်ၼင်ႇမိူဝ်ႈဝႃး မိူဝ်ႈသိုၼ်း မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ လႆႈႁၼ်ၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ။ ဢၼ်ၼႆႉၼႆႉပဵၼ်တီႈမိူင်းထႆးၼႆႉၶႃႈၼေႃႈ ဝႃႈမၼ်းၸိူင်ႉၵူၼ်းၼုမ်ႇ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ပဵၼ်သႅၼ်းႁဵတ်းၵၢၼ်ၸိူဝ်းၼႆႉၼၼ်ႉၶႃႈၼေႃႈ။ ၵေႃႈမၼ်းပဵၼ်သႅၼ်းတီႈတႄႇတင်ႈၸၢတ်ႈပၢၼ်ၼႆၵေႃႈ တေသိုဝ်ႉလူတ်ႉသိုဝ်ႉၵႃး ပေႃးယဝ်ႉၵေႃႈ သိုဝ်ႉႁိူၼ်း သိုဝ်ႉယေး သိုဝ်ႉတီႈလိၼ် လႄႈၸိူဝ်းၼႆႉၶႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈၼႆႉသေလႄႈၼႆ မိူၼ်ၸိူင်ႉဝႃႈ ဢမ်ႇသိုပ်ႇသူင်ႇငိုၼ်းလႆႈထႅင်ႈယဝ်ႉ ႁဵတ်းၸိူင်ႉၼႆၶႃႈ။ လႆႈဢဝ်လူတ်ႉၵႃးၼႆႉ ၵႂႃႇပၼ်ၶိုၼ်း ယဝ်ႉၵေႃႈ ႁိူၼ်းယေး တီႈလိၼ်ဝႃႈၸိူဝ်းၼႆႉ ၵႂႃႇပၼ်ၸဝ်ႈမၼ်းၶိုၼ်း လႄႈၸိူဝ်းၼႆႉၼႆ လႆႈႁၼ်ဝႃႈ မီးမႃးၼမ်တႄႉတႄႉၼႆၶႃႈ။ ဢၼ်ၼႆႉႁၼ်မႅၼ်ႈယဝ်ႉၵေႃႈ ၵေႃႈလီတူၵ်းၸႂ်ၼၼ်ႉၶႃႈၼေႃႈ ဝႃႈ ငဝ်းလၢႆးပၢႆးမၢၵ်ႈမီးမိူဝ်ႈလဵဝ်ၼႆႉ ငဝ်းလၢႆးၵၢၼ်ႁႃၵိၼ်လဵင်ႉတွင်ႉ ငဝ်းလၢႆးၵၢၼ်ႁႃငိုၼ်း ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ႁိုဝ်ၽွင်ႈၼႆ ဢၼ်ၼႆႉၶႂ်ႈႁၼ်ထိုင်ဢုပ်ႇဢူဝ်းၸိူင်ႉႁိုဝ်ၽွင်ႈၶႃႈ။ ပေႃးဢဝ်ဢိင်ၼိူဝ်ၵၢၼ်မၢၵ်ႈမီး ၼႂ်းလူၵ်ႈၼႆႉၼႆတႄႉ မၼ်းၵေႃႈဝၢႆးသေၶူဝ်ႇဝိတ်ႉၼေႃႈ။ ပေႃးဝၢႆးသေၶူဝ်ႇဝိတ်ႉမႃး ၼႂ်းၶၢဝ်းၶူဝ်ႇဝိတ်ႉၵေႃႈ ၸႂ်ႉၶၢဝ်းတၢင်းမွၵ်ႈ 3 ပီၼၼ်ႉၼေႃႈ။ ပေႃးဝၢႆးသေၶူဝ်ႇဝိတ်ႉၵႂႃႇၼႆ ပေႃးဝႃႈဝၢၼ်ႈမိူင်း ဢၼ်ပိူၼ်ႈၵတ်းယဵၼ် ဢၼ်မီးပၼ်ႁႃသင်ၼႆ ယဝ်ႉၵေႃႈ ဢၼ်မီးပၵ်းပိူင်လီ ၸိူဝ်းၼၼ်ႉ ပိူၼ်ႈၵေႃႈ လႅၵ်ႈလၢႆႈ ပိၼ်ႇၸွမ်း ၶိုတ်းတၼ်းၸွမ်းၵၢပ်ႈပၢၼ်မၼ်းၼႆလႄႈ မၼ်းၵေႃႈဢမ်ႇမီးပၼ်ႁႃသင်ၼေႃႈ။ ၵၢၼ်ပၢႆးမၢၵ်ႈမီးၵေႃႈ မၼ်းၵေႃႈၶိုၼ်ႈလီၶိုၼ်ႈ ၶဝ်ႈတီႈၶဝ်ႈတၢင်း မၼ်းၵေႃႈ မၢင်တီႈမၢင်ဢၼ်မၢင်လွင်ႈၵေႃႈ မၼ်းၵေႃႈတေၸႂ်ႉၶၢဝ်းယၢမ်းဢိတ်းၼိုင်ႈ။ ၵူၺ်းၵႃႈ ပေႃးပဵၼ်မၢင်မိူင်း မိူၼ်ၸိူင်ႉ တူဝ်ယၢင်ႇမၼ်း မိူၼ်ၸိူင်ႉမိူင်းႁဝ်းၼႆႉ မိူင်းႁဝ်း ဢၼ်ဝႃႈမိူင်းတႆးႁဝ်း ဢေႃႈၶႃႈ။ မိူင်းတီႈႁဝ်းယၢမ်ႈယူႇမႃး တီႈၵိူတ်ႇႁဝ်းၼၼ်ႉ မိူင်းမၢၼ်ႈၸိူဝ်းၼႆႉ မၼ်းၵေႃႈ ဝၢႆးသေၶူဝ်ႇဝိတ်ႉယဝ်ႉၵေႃႈ ငဝ်းလၢႆးမၼ်းလီလႆႈ မၼ်းၸၢင်ႈမႄး မၼ်းၸၢင်ႈႁဵတ်း မၼ်းၸၢင်ႈၵႂႃႇလႆႈတၢင်းၼႃႈ မိူၼ်ၸိူင်ႉပိူၼ်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးပၼ်ႁႃၵၢၼ်မိူင်း။ ပီႈၼွင်ႉတႆးႁဝ်းၶႃႈ ဢၼ်မႃးယူႇ မႃးႁဵတ်းၵၢၼ်ႁႃၵိၼ်လဵင်ႉတွင်ႉယူႇၼႂ်းမိူင်းထႆးၼႆႉၵေႃႈ တေႃႈၼင်ႇၼၼ်ၼေႃႈ။ ၼႂ်းမိူဝ်ႈၶူဝ်ႇဝိတ်ႉၼၼ်ႉ ႁဝ်းၵေႃႈမီးပၼ်ႁႃၸိူင်ႉပိူၼ်ႈၼေႃႈ။ မၼ်းၵေႃႈ လူမ်ႉလုၵ်ႉ ထွႆလင်လူင်း မိူၼ်ၸိူင်ႉပိူၼ်ႈၵေႃႈ ၶႃႈ။ ၵူၺ်းၵႃႈ ပေႃးဝႃႈဝၢႆးၶူဝ်ႇဝိတ်ႉယဝ်ႉၵႂႃႇၼႆသေတႃႉၵေႃႈ ၵမ်းၼႆႉ ၵၢၼ်မိူင်းထႆးၵေႃႈ မၼ်းၵေႃႈယင်းတိုၵ်ႉသုၵ်ႉယုင်ႈယူႇ။ ဢေႃႈ ၶႃႈ။ ပေႃးၶႂ်ႈပိုင်ႈၵၼ်တင်းမိူင်းမၢၼ်ႈၵွၼ်ႇၼေႃႈ မၼ်းၵေႃႈ ငဝ်းလၢႆးမၼ်း တႄႉဢၼ်ၼိုင်ႈပဵၼ်လၢႆးဢွမ်ႇၼွမ်ႉဢိတ်းၼိုင်ႈ လၢႆးဢူၼ်ႈဢွၼ်ႇဢိတ်းၼိုင်ႈ ဢၼ်ၼၼ်ႉၵေႃႈပဵၼ်လၢႆးၶႅင်ႁႅင်းဢိတ်းၼိုင်ႈၼေႃႈ။ ပေႃးႁဝ်းမႃးတူၺ်းၼႆ မိူင်းမၢၼ်ႈၵေႃႈ ပေႃးဝၢႆးသေၶဝ်လိူၵ်ႈတင်ႈ 2020 ယဝ်ႉ ပူၼ်ႉမႃး 2021 ၵေႃႈ သိုၵ်းယိုတ်းဢမ်းၼၢတ်ႈ။ ပေႃးသိုၵ်းယိုတ်းဢမ်းၼၢတ်ႈၵေႃႈ ႁဵတ်းႁႂ်ႈဝၢၼ်ႈမိူင်းထွႆလင်ပွၵ်ႈၶိုၼ်းၼႆၵူၺ်းဢမ်ႇၵႃး ႁဵတ်းႁႂ်ႈတုမ်ႉတိူဝ်ႉထိုင်သၢႆၸႂ်ၵူၼ်းမိူင်း ဢၼ်တေႁဵတ်းႁႂ်ႈမၼ်းမၢၵ်ႈမီးလႆႈၼႆႉ ဢမ်ႇပဵၼ်ၵူၺ်းဢမ်ႇၵႃး သမ်ႉႁဵတ်းႁႂ်ႈမၼ်းတူၵ်းတႅမ်ႇ လူႉတၢႆၸွမ်းၼၼ်ႉ။ ၵမ်းၼႆႉ ၸိူဝ်းႁဝ်းမႃးယူႇၼႂ်းမိူင်းထႆးၼႆႉၵေႃႈ ၾၢႆႇၼိုင်ႈၵေႃႈ ယူႇမိူင်းလႂ်ၵေႃႈ ဢဝ်မိူင်းၼၼ်ႉ မႆႉမိူင်းၼၼ်ႉႁဵတ်းတွၵ်ႇ၊ ယူႇမိူင်းလႂ်ၵေႃႈ ဢဝ်မွၵ်ႇမိူင်းၼၼ်ႉပၵ်းၼႃႇ။ ႁဝ်းၵေႃႈၸမ်ပဵၼ်တၵ်းလႆႈလႆႈ တေၽဵၼ်ႈၸွမ်း ငဝ်းလၢႆးၵၢၼ်မိူင်းၶွင်ပိူၼ်ႈ တေလႆႈႁူႉဝႆႉ တေလႆႈႁၢင်ႈႁႅၼ်းဝႆႉ ပုၼ်ႈတႃႇၵၢၼ်ႁဵတ်းႁႃၵိၼ်ၶွင်ႁဝ်း။ ၸိူင်ႉၼႆ ပေႃးႁဝ်းဢမ်ႇႁူႉၸွမ်းငဝ်းလၢႆးၶွင်ပိူၼ်ႈၵေႃႈ ႁဝ်းၵေႃႈဢမ်ႇၸၢင်ႈဝၢင်းပိူင်ဝၢင်းၽႅၼ်ၸီးဝိတ်းၶွင်ႁဝ်း။ ပေႃးမိူင်းထႆးၵေႃႈ မၼ်းၵေႃႈဝၢႆးသေ မၼ်းၵေႃႈၶူဝ်ႇဝိတ်ႉမႃး၊ ပေႃးႁူႉၶူဝ်ႇဝိတ်ႉမႃး ပိူၼ်ႈၵေႃႈထၢင်ႇဝႃႈ တၢင်ႇၵေႃႉတၢင်ႇဝႃႈ ၶူဝ်ႇဝိတ်ႉယဝ်ႉၵေႃႈ တေလီၵႂႃႇၼႃႇ။ ၵေႃႈလႆႈ ပေႃးၶူဝ်ႇဝိတ်ႉယဝ်ႉၼႆ ၵေႃႈလႆႈ ဢၢႆႈလူင်ပွင်ၸိုင်ႈ ဢၼ်ၵိူတ်ႇမႃးတီႈၵၢၼ်ယိုတ်းဢမ်းၼၢတ်ႈ မိူဝ်ႈ 2014 ၼၼ်ႉ ပေႃးဝႃႈ ၵိူတ်ႇမႃးတီႈၼၼ်ႈၼႆၵေႃႈ မၼ်းၵေႃႈတေသဵင်ႈမူတ်းဢမ်းၼၢတ်ႈယဝ်ႉၼႆၵေႃႈ မၼ်းၵေႃႈပႆႇၶႂ်ႈယွမ်းပွႆႇၼၼ်ႉၼႃႇ။ ၾၢႆႇၵေႃႈ မိူၼ်ၸိူင်ႉၼၼ်ဝႆႉ မိူၼ်ၸိူင်ႉပႆႇၶႂ်ႈယွမ်းပွႆႇၼႆ ထိုင်ဝႃႈမၼ်းထိုင်ၸုပ်ႈဢၼ် ထုၵ်ႇလႆႈလိူၵ်ႈတင်ႈယဝ်ႉၼႆ မိူဝ်ႈလိူၼ်မေႇပူၼ်ႉမႃးၼႆႉၼေႃႈ ဝၼ်းထီႉ 14 လိူၼ်မေႇပူၼ်ႉမႃးၼႆႉ ၶဝ်လိူၵ်ႈတင်ႈ ၵေႃႈမီးလၢႆပႃႇတီႇၶဝ်လိူၵ်ႈ မိူဝ်ႈပႃႇတီႇၵၢဝ်ႈၵႆၼေႃႈ ပဵၼ်ၵူၼ်းႁုၼ်ႇသႅၼ်းမႂ်ႇ ပဵၼ်ပၢႆးဝူၼ်ႉမႂ်ႇမႂ်ႇ ပဵၼ်လၢႆးႁဵတ်းလၢႆးသၢင်ႈမႂ်ႇမႂ်ႇ ဢၼ်ပႅၵ်ႇႁူပႅၵ်ႇတႃတင်း ၵၢၼ်မိူင်းဢၼ်ယၢမ်ႈမီးမႃးၵွၼ်ႇၵွၼ်ႇ လၢႆးၵဝ်ႇလၢႆးလဵဝ်ၸိူဝ်းၼၼ်ႉ ၵမ်းၼႆႉၵေႃႈ ပိူၼ်ႈၵေႃႈသူၼ်ၸႂ် ၸပ်းၸႂ်ၸွမ်း လၵ်းၼမ်းၶွင်ၶဝ် ႁဵတ်းလႄႈ ၵူၼ်းၼုမ်ႇၵူၼ်းသင်ၸိူဝ်းၼႆႉၵေႃႈ မၼ်းပဵၼ်ၵူၼ်းႁုၼ်ႇသႅၼ်းမႂ်ႇၵေႃႈ ႁၼ်ထိုင်ဝႃႈ ဝၢၼ်ႈမိူင်းႁဝ်းထုၵ်ႇလီလႅၵ်ႈလၢႆႈပိၼ်ႇပႅင်ႇယဝ်ႉၼႆ။ ပေႃးႁဝ်းတေၵႂႃႇမိူၼ်လၢႆးၵဝ်ႇလၢႆးမႂ်ႇၼႆ မၼ်းတေၵႂႃႇလႆႈယဝ်ႉ မၼ်းတေယူႇမိူၼ်ၵဝ်ႇမိူၼ်လဵဝ်ၵူၺ်းၼႆၵေႃႈ ၸင်ႇဝႃႈမႃးလိူၵ်ႈ ပေႃးမႃးလိူၵ်ႈၼႆ မၼ်းၵေႃႈလႆႈ ၶဝ်လႆႈထီႉၼိုင်ႈ ၼမ်တီႈသုတ်းၼႃႇ။ ပေႃးလႆႈထီႉၼိုင်ႈၼႆၵေႃႈ ထီႉသွင်မႃးၵေႃႈ ပိူဝ်ႈထႆးၼၼ်ႉ ၶဝ်ၵေႃႈလႆႈထီႉသွင် 151 လႄႈ 141 ပေႃးၶဝ်သွင်ၵေႃႉမႃး ပႃးၶဝ်သွင်ပႃႇတီႇမႃးႁူမ်ႈၵၼ်ၼႆၵေႃႈ ပဵၼ်ဢၼ်ဢဵၼ်ႁႅင်းယႂ်ႇသုတ်း။ ယဝ်ႉၵေႃႈ ဢဝ်ဢၼ်ပႃႇတီႇဢၼ်ပဵၼ်ၸႂ်တီႇမူဝ်ႇၶရေႇသီႇ ဢၼ်မီးပိုၼ်ႉထၢၼ်တီႇမူဝ်ႇၶရေႇသီႇ ထႅင်ႈႁူၵ်းပႃႇတီႇၼၼ်ႉၼေႃႈ မႃးၶဝ်ႈႁူမ်ႈၸွမ်း ၵေႃႈၶဝ်ၵေႃႈမီးသဵင်ယူႇ သဵင်ၼႂ်းသၽႃးယူႇ 312 သဵင်။ ပေႃးဝႃႈၶဝ်မီးသဵင်တႃႇတေတင်ႈလူင်ပွင်ၸိုင်ႈၼႆ ပေႃးမိူဝ်ႈၵူႈပွၵ်ႈတႄႉ ၼႂ်းၽူႈတႅၼ်း 500 ၼႆ ပေႃးဝႃႈ 250 ၶိုၼ်ႈၼႆၵေႃႈ တင်ႈလူင်ပွင်ၸိုင်ႈလႆႈၼၼ်ႉၼႃႇ။ ၵူၺ်းၵႃႈ ဢၼ်ၼႆႉ ၶဝ်လႆႈယူႇ 312 သဵင်ၵေႃႈ ပႆႇတင်ႈလႆႈ။ ၵွပ်ႈပိူဝ်ႈသင် ပႆႇတင်ႈလႆႈၼႆ ဢၼ်လူင်ပွင်ၸိုင်ႈယိုတ်းဢမ်ႇၼၢတ်ႈမႃး ၼိုင်ႈ ၸိုင်ႈပရယုတ်ႉၼၼ်ႉ ယိုတ်းဢမ်ႇၼၢတ်ႈမႃးလႄႈ ၶဝ်တႅင်ႇတင်ႈဝႆႉ ဢမ်ႇဝႃႈ ဢၢႆႈဢိတ်ႇသရႃႇၼႆႉ ၶဝ်ဝႃႈပဵၼ်ဢၼ်လွတ်ႈလႅဝ်းၼၼ်ႉၵႂႃႇၼေႃႈ၊ ၸုမ်း ဢၢႆႈဢူင်းၵႂၢၼ်း ၵုမ်ႇဢၼ်လွတ်ႈလႅဝ်း ဢၼ်မႃးယိပ်းၼႃႈတီႈ ၵေႃႇၵမ်ၵၢၼ်လိူၵ်ႈတင်ႈလႄႈသင် ၵေႃႇၵမ်ၵၢၼ်ထတ်း ၵၢၼ်ၵိၼ် ဝၵ်းလႅၼ် ၼိူဝ်ၵူၼ်းမိူင်းဝႃႈ ၼိူဝ်ပိူင်ၵူႈလွင်ႈလွင်ႈၸိူဝ်းၼၼ်ႉ ပေႃးၸွမ်းဝႃႈၼၼ်ႉ ယဝ်ႉၵေႃႈ ပိူင်သၢၼ်ၶွင်ပိူင်ပိုင်းၸိုင်ႈမိူင်း ၸိူဝ်းၼႆႉ မၼ်းမီးပဵၼ်သၢၼ်ဢၼ်ပဵၼ် ထၢင်ႇလွတ်ႈလႅဝ်းထၢင်ႇႁၢင်ႈ။ ၵူၺ်းၵႃႈ ၵမ်ႈၼမ်ၵေႃႈ ပိူၼ်ႈၼႆႉ ပိူၼ်ႈၶႂ်ႈယုမ်ႇယမ် ပိူၼ်ႈယုမ်ႇယမ်ဝႃႈပဵၼ်ဢၼ် ဢၢႆႈလူင်ပွင်ၸိုင်ႈ ဢၼ်ယိပ်းဢမ်ႇၼၢတ်ႈလႄႈ တင်ႈၶိုၼ်ႈမႃးၼႆ ၶဝ်ၸိူဝ်းၼႆႉၵေႃႈ တေပဵၼ်ၸိူင်ႉၼၼ်ၼႆ။ ၼႂ်းသၽႃးၵေႃႈ မၼ်းမီးသၽႃးသုင်ထႅင်ႈ สว. ဢၼ်ဝႃႈၼၼ်ႉ สมาชิก ဢၼ်ဝႃႈၼၼ်ႉၼေႃႈ ၼႂ်း 250 ၼႆႉ မႃးပဵၼ်ဢၼ်ၵူၼ်းၸီႉပဵၼ်ၸီႉတၢႆ တႃႇတေတင်ႈလူင်ပွင်ၸိုင်ႈထႅင်ႈၼႆ။ ဢၼ်ၼႆႉၵေႃႈ မၼ်းမႃးၵိတ်ႇၵၼ် ၵူၼ်းမိူင်းလိူၵ်ႈ ပႃႇတီႇၵၢဝ်ႈၵႆမႃး 14 လၢၼ်ႉသဵင်ပၢႆ၊ လိူၵ်ႈပႃႇတီႇပိူဝ်ႈထႆးမႃး 10 လၢၼ်ႉပၢႆ တင်းမူတ်း ဢၼ်မႃးႁူမ်ႈၵၼ် ပႅတ်ႇပႃႇတီႇ ႁဵတ်း MoU ၸွမ်းၵၼ်ၼႆလႄႈ မီးယူႇ သဵင် 200 သဵင် 26 လၢၼ်ႉသဵင်ပၢႆ ၸိူင်ႉၼႆ ၵူၼ်းမိူင်း 26 လၢၼ်ႉသဵင် ၸိူင်ႉၼႆ လိူၵ်ႈတင်ႈမႃးၸိူင်ႉၼႆ ဢဝ်ဢၼ် ဢမ်ႇပေႉလႆႈ သဵင်ၽူႈတႅၼ်း ဢၼ်သိုၵ်းယိုတ်းဢမ်ႇၼၢတ်ႈၼႆႉ တင်ႈတင်ႈမႃးပဵၼ် ၽူႈတႅၼ်းသၽႃးၼိူဝ်ၼၼ်ႉၼေႃႈ မႃးႁၵ်းလူမ်ႉပႅတ်ႈၼေႃႈ ဢၼ် 250 ၵေႃႉၼၼ်ႉ မႃးႁၵ်းလူမ်ႉပႅတ်ႈ 26 လၢၼ်ႉ သဵင်ၵူၼ်းမိူင်း ၶွင်ၵူၼ်းမိူင်းၼၼ်ႉ မၼ်းၵေႃႈဢဝ်ပဵၼ်ပၼ်ႁႃၼၼ်ႉၼႃႇၼေႃႈ။ ပေႃးပဵၼ်ပၼ်ႁႃၼႆ ၵမ်းၼႆႉ ဢၼ်တေတင်ႈမိူဝ်ႈဢၼ် ၶုပ်ႉမႃး ပႃႇတီႇၵၢဝ်ႈၵႆၶဝ်ၼေႃႈ ပိူဝ်ႈထႆးၶဝ် ယဝ်ႉၵေႃႈ ဢၼ်တိူဝ်းပႅတ်ႇပႃႇတီႇ ဢၼ်ၶဝ်ႁူမ်ႈၵၼ်ၼႆႉ တေလိူၵ်ႈ ပဵၼ်လူင်ပွင်ၸိုင်ႈၼၼ်ႉ မိူဝ်ႈဝၼ်းထီႉ 13 ပူၼ်ႉမႃးၼၼ်ႉ 13 ပူၼ်ႉမႃး လိူၼ်ၸူႇလၢႆႇၼၼ်ႉၼႃႇ မၼ်းၵေႃႈ ဢမ်ႇပူၼ်ႉလႆႈ ၵွပ်ႈပိူဝ်ႈဝႃႈ ဢၼ်ၼိုင်ႈၵေႃႈ ဢဝ်သဵင်ၽူႈတႅၼ်းသၽႃးၼိူဝ် မႃးတတ်းပႅတ်ႈ လိူၵ်ႈ ၶဝ်တေလႆႈမီးသွင်သၽႃးၼႆႉ သၽႃးၵူၼ်းမိူင်း သၽႃးၽူႈတႅၼ်းၵူၼ်းမိူင်းၼႆႉ 500 သၽႃးၽူႈတႅၼ်းၼိူဝ် 250 တင်းမူတ်း 750 ၼႆႉ ၶဝ်တေႁႂ်ႈလႆႈ တေလႆႈမီးသဵင်ၶိုင်ႈၽၢႆႇၼိူဝ်ၵေႃႈ 376 သဵင် ၸင်ႇတေလႆႈၼႆ။ ပေႃးဝႃႈ သၽႃးၼိူဝ်ဢမ်ႇလိူၵ်ႈပၼ်ၼႆၵေႃႈ ပွင်ႇဝႃႈ ၶဝ်ၵေႃႈဢမ်ႇပေႉလႆႈၼၼ်ႉၼေႃႈ။ ဢၼ်ၵူၼ်းမႃးသၽႃးၼိူဝ်မႃးလိူၵ်ႈပၼ်ၸွမ်းၵေႃႈ မီးယူႇတင်းမူတ်း 12 ၵေႃႉ ၶဝ်ၵေႃႈလႆႈ 324 သဵင် မိူၼ်ၵၼ်ၼၼ်ႉၵူၺ်း။ ၵွပ်ႈပိူဝ်ႈၼႆၼႆ ဢၼ်ၼႆႉၵေႃႈ ၵူၼ်းမိူင်းၵေႃႈ ၽိတ်းၸႂ် ဢၼ်ႁဝ်းလိူၵ်ႈမႃး 14 လၢၼ်ႉသဵင်ဝႃႈ 26 လၢၼ်ႉသဵင်ဝႃႈၼႆႉ ၶဝ် 250 သဵင်ၼႆႉလႄႈ မႃးယႃႉပႅတ်ႈ မႃးလူမ်ႉပႅတ်ႈ ၶွင်ႁဝ်းမူတ်း ၼၼ်ႉၼႃႇ မၼ်းၵေႃႈမီးပၼ်ႁႃၶိုၼ်ႈမႃး။ ဢေႃႈ ၵမ်းၼႆႉ တေတင်ႈ ပႅတ်ႇပႃႇတီႇၼႆႉၵေႃႈ တေတင်ႈၶိုၼ်ႈမႃးၵေႃႈ ဢမ်ႇတင်ႈလႆႈ။ ပေႃးဢမ်ႇတင်ႈလႆႈၼႆ ၵမ်းၼႆႉၶဝ် မိူဝ်ႈပူၼ်ႉမႃး သွင်သၢမ်ဝၼ်းၼႆႉၵေႃႈ မိူဝ်ႈဝၼ်းထီႉ 3 ပူၼ်ႉမႃး ဝၼ်းထီႉ 2 ပူၼ်ႉမႃးၼႆႉ ပႃႇတီႇၵၢဝ်ႇၵႆၵေႃႈ မႃးယႃႉပႅတ်ႈ သိၵ်ႇပႅတ်ႈ MoU ဢၼ်လႆႈႁဵတ်းဝႆႉၼႂ်းပႅတ်ႇၽၵ်ႉၼၼ်ႉၵေႃႈ ဢဝ်ၵၢဝ်ႇၵႆ ဢဝ်ပႃႇတီႇၵၢဝ်ႇၵႆၼႆႉ ဢွၵ်ႇၵႂႃႇပႅတ်ႈ ႁႂ်ႈလႄႈ မၼ်းလႆႈၵႂႃႇႁူမ်ႈၸွမ်း ဢၼ် မၼ်းလႆႈၵႂႃႇႁူမ်ႈၸွမ်း ဢၼ်ပႃႇတီႇၵၢၼ်မိူင်းၵဝ်ႇ ဢၼ်ပဵၼ်လူင်ပွင်ၸိုင်ႈမႃး။ ၵမ်းၼႆႉ ၼႂ်းမိူဝ်ႈၼၼ်ႉ ၶဝ်ၵေႃႈမႃးၸႂ်ႉၵူတ်းမၢႆ ဢၼ်ၶေႃႈပင်ၶပ်ႉ ဢၼ်ဝႃႈၼၼ်ႉ ၶေႃႈဢၼ်ၸႂ်ႉၼႂ်းပိူင်ပိုင်းၼၼ်ႉ ဢၼ်လိူၵ်ႈၸွမ်ၶွင်လူင်လႄႈ ၶေႃႈပင်ၶပ်ႉၼႆႉ ၼႂ်းပိူင်ၶွင်ၶေႃႈမၢတ်ႉတရႃႇၶွင် 41 ၼႆႉ မၼ်းၵေႃႈ တင်းဢၼ် မၢတ်ႉတရႃႇ 159 171 ဝႃႈၸိူင်ႉၼႆ 172 ဝႃႈၸိူင်ႉၼႆ မၼ်းမိူၼ်ၵၼ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ပေႃးလိူၵ်ႈ ၶဝ်ႁၼ်ဝႃႈ လိူၵ်ႈၸွမ်ၸိုင်ႈၼႆႉ လိူၵ်ႈလႆႈတိၵ်းတိၵ်းဝႃႈ လိူၵ်ႈၵမ်းလႆႈလိူၵ်ႈထႅင်ႈ လိူၵ်ႈၵမ်းလႆႈလိူၵ်ႈထႅင်ႈၼႆ လိူၵ်ႈလႆႈတေႃႇ ၵႂႃႇတိၵ်းတိၵ်း။ ၵမ်းၼႆႉ ပေႃးဝႃႈ မၢတ်ႉတရႃႇ 41 ၼၼ်ႉသမ်ႉ လိူၵ်ႈလႆႈၵမ်းလဵဝ်ဝႆႉ။ ၼႆႉၵေႃႈ မၼ်းၵေႃႈပဵၼ်ပၼ်ႁႃၵၼ်။ ၵမ်းၼႆႉ ဢဝ်သူင်ႇယိုၼ်ႈထိုင်သၢၼ် ပိူင်ပိုင်းၸိုင်ႈမိူင်း။ ပေႃးသူင်ႇၸိုင်ႈမိူင်း တေတတ်းသိၼ် တေႁပ်ႉ ႁပ်ႉၼႆ ဝၼ်းထီႉ 3 ပူၼ်ႉမႃးၼႆႉ မိူဝ်ႈဝႃးၼႆႉဝႃႈ တေၸႅင်ႈဢွၵ်ႇမႃးၼႆႉ မိူဝ်ႈဝၼ်းထီႉ 3 ၼႆႉၵေႃႈ သမ်ႉမႃးပႆႇတတ်းသိၼ်ၼႆႉ ယွၼ်း ယိုတ်းၵႂႃႇထႅင်ႈ တေႃႇထိုင်ဝၼ်းထီႉ 16 ၼႃႇ။ ၵမ်းၼႆႉ တီႈတႄႉၼႆႉ မိူဝ်ႈၼႆႉၼႆႉ ၶဝ်တေလႆႈလိူၵ်ႈ ၸွမ်ၽွင်းလူင်ၼေႃႈ။ ဢေႃႈ ၵူၺ်းၵႃႈ ႁူဝ်ပဝ်ႈလူင်သၽႃးၵေႃႈ ယုၵ်ႉယၢႆႉၶၢႆႉပႅတ်ႈ ပႆလိူၵ်ႈၼၼ်ႉၼႃႇၼေႃႈ။ ႁဵတ်းၼႆႁဵတ်းၼႆ ၵမ်းၼႆႉ ၵၢၼ်ဝၢၼ်ႈၵၢၼ်မိူင်းၼႆႉ ဢမ်ႇမၼ်ႈၵိုမ်း ဢမ်ႇၼိမ်ယဵၼ်။ ပေႃးဢမ်ႇမၼ်ႈၵိုမ်းၼႆ ၵမ်းၼႆႉ ၵူၼ်းႁဵတ်းၵၢၼ်မၢၵ်ႈမီး ၵူၼ်းႁဵတ်းၵၢၼ်မၢၵ်ႈမီးယႂ်ႇလူင်ၶဝ်ၼႆႉ ၶဝ်ၵေႃႈတေတူၺ်းငဝ်းမႃး ငဝ်းလၢႆးဝၢၼ်ႈမိူင်းဢၼ်လႂ် ၼိမ်ယဵၼ် ဢၼ်လႂ် ၵႂႃႇလႆႈႁိုင် ဢၼ်လႂ်ယူႇလႆႈႁိုင်ၼႆ ၸိူင်ႉၼၼ် ပိူၼ်ႈၵေႃႈၸင်ႇတူၺ်းၸိူင်ႉၼၼ်။ ပေႃးဝႃႈမၼ်းတေလႅပ်ႈယူႇႁိုင်ၼႆ မၢင်ၵၢၼ်လူင်းတိုၼ်းၼႆႉ ဢမ်ႇၸႂ်ႈဝႃႈ 3 ဝၼ်း 7 ဝၼ်းၵူၺ်းလႃႇ၊ မၼ်းလူင်းတိုၼ်းပဵၼ်ပီပီ ၸင်ႇတေလႆႈၶိုၼ်းတိုၼ်း ၸင်ႇတေလႆႈၼမ်ႉၸွၼ်း။ ၵွပ်ႈပိူဝ်ႈၼႆ ပိူၼ်ႈၵေႃႈၸင်ႇဢမ်ႇႁတ်း။ ပေႃးဢမ်ႇႁတ်းၼႆ ၵမ်းၼႆႉ ၼွၵ်ႈၸၢၵ်ႇၼၼ်ႉၼႃႇ ဢၼ်ဝႃႈမၼ်းၵေႃႈႁႂ်ႈ ပႅင်ႉၸိူဝ်းၼႆႉ ဢၼ်ၽွၼ်ႇႁိူၼ်း ၽွၼ်ႇႁိူၼ်း ၽွၼ်ႇၵႃးၸိူဝ်းၼႆႉ ၽွၼ်ႇႁိူၼ်းၼႆႉ ၼပ်ႉ 20 30 ပီလႃႇ။ ဢေႃႈ ယႃႇ လိူၼ်ၼိုင်ႈ 10,000 20,000 ဝႃႈလိူၼ် ယူႇတီႈဝႃႈ ၽႂ်ၽွၼ်ႇလႆႈႁိူၼ်းလိူၼ်ၵေႃႈ ႁိူၼ်းၼႆႉ ၸႂ်ႉၶၢဝ်းယၢမ်း 20 30 ပီ ဢၼ်ၼိုင်ႈႁိူၼ်းၼိုင်ႈလင်ၼႆႉ ၵမ်းၼႆႉ ပေႃးဝႃႈ ၵၢၼ်ငၢၼ်းဢမ်ႇလီ တူၵ်းၵၢၼ်တူၵ်းငၢၼ်းၼႆႉ ၸင်ႇဝႃႈ ၶၼ် ယေးငိုၼ်းၼႆႉ ၶိုၼ်းယိုတ်းပႅတ်ႈမူတ်း။ ဢေႃႈ ယိုတ်းႁိူၼ်းၸိူဝ်းၼႆႉပႅတ်ႈမူတ်း။ ၶႃႈ ပေႃးယိုတ်းၼႆ တေႃႈလဵဝ်ၼႆႉ ပဵၼ်ပႃႇႁဵဝ်ႈႁိူၼ်းႁၢင်ႉၼႃႇဝႆႉ။ ဢေႃႈ ပဵၼ်ပႃႇႁဵဝ်ႈႁိူၼ်းႁၢင်ႉ ၼပ်ႉသႅၼ်မၼ်းၼႃႇ ႁိူၼ်းဢၼ်ထုၵ်ႇယိုတ်းမၼ်းၼႃႇ။ မိူဝ်ႈလဵဝ်ၼႆႉၶႃႈ မိူဝ်ႈလဵဝ်ၼႆႉ ၼပ်ႉသႅၼ်မၼ်းၼႃႇ ႁိူၼ်းဢၼ်ထုၵ်ႇယိုတ်းၼႆႉ။ ၵမ်းၼႆႉ ပႅင်ႉၸိူဝ်းၼႆႉၵေႃႈ ဢမ်ႇၸၢင်ႈဢဝ်ၵႂႃႇၶၢႆလႄႈ ဢမ်ႇၸၢင်ႈဢဝ်ၶၢႆလႄႈ ၵွပ်ႈပိူဝ်ႈဝႃႈ ၵူၼ်းဢၼ်သိုဝ်ႉ ယင်းဢမ်ႇမီးငိုၼ်းၸၢႆႇၼၼ်ႉၼႃႇ သိုဝ်ႉမႃး ၸၢႆႇမႃး မၢင်ၵေႃႉၵေႃႈ ၽွၼ်ႇမႃး ၸၢႆႇငိုၼ်းတၢဝ်း ၸၢႆႇငိုၼ်းၽွၼ်ႇမႃးယဝ်ႉ တင်းလၢႆပီယဝ်ႉ။ ၵမ်းၼႆႉ ၽိူဝ်ႇမႃးၺႃးၸိူင်ႉၼႆ ၵၢၼ်ဝၢၼ်ႈၵၢၼ်မိူင်း ဢမ်ႇၼိမ်ယဵၼ်ၸိူင်ႉၼႆ ႁဵတ်းႁႂ်ႈ ၵၢၼ်ငၢၼ်းၵေႃႈဢမ်ႇလီ ပေႃးၵၢၼ်ငၢၼ်းဢမ်ႇလီၼႆ တူၵ်းၵၢၼ်တူၵ်းငၢၼ်းမႃးၸိူင်ႉၼႆ ငိုၼ်းၵေႃႈထုၵ်ႇတတ်းဢွၵ်ႇၵၼ်ၼႃႇ။ ပေႃးၼၼ် ပေႃးထုၵ်ႇတတ်းၼႆ ငိုၼ်းတေၸၢႆႇ ၵႃႈႁိူၼ်းၵေႃႈဢမ်ႇမီး ပေႃး 2 လိူၼ် 3 လိူၼ်ၵႂႃႇ ပႅင်ႉၵေႃႈယုတ်း။ ပေႃးယုတ်းယဝ်ႉၼႆၵေႃႈ ပႅင်ႉၵေႃႈဢဝ်ၵႂႃႇၶမ်ဝႆႉငိုၼ်းၵၼ်ၼႆ ပႅင်ႉၵေႃႈဢမ်ႇမီးငိုၼ်းၼႃႇ ၼႆ မီးႁိူၼ်း ဢမ်ႇလႆႈၶၢႆၼၼ်ႉ ၵႃး ၵႃးၵေႃႈ ၼပ်ႉပဵၼ်သႅၼ်သႅၼ်ၼႃႇ ၼပ်ႉၸွတ်ႇဝႆႉၸိူင်ႉၼၼ် ပဵၼ်လၢႆၸိူင်ႉၼၼ်။ ၵွပ်ႈၼႆလႄႈ မၼ်းတေၵႂႃႇၸိူင်ႉႁိုဝ်ၼႆ ၵမ်းၼႆႉ ပေႃးမႃးတူၺ်းၼႆ ၶဝ်ၵေႃႈမီးၽူႈလူင်ႉလႅၼ်ႇၶွင်ၵၢၼ်မိူင်း လၢႆလၢႆၸဝ်ႈလၢႆၽၢႆႇ ဢွၵ်ႇမႃးထတ်းသၢင်ၵၼ် ဢွၵ်ႇမႃးထတ်းသၢင်ၵၼ် ၵၢၼ်မိူင်း ယွၼ်ႉပိူဝ်ႈၵၢၼ်မိူင်း ယွၼ်ႉပိူဝ်ႈႁၼ်ပုၼ်ႈတူဝ်ၸဝ်ႈၵဝ်ႇႁေလႄႈ ႁၼ်ၼမ်ႉတွၼ်းၽွၼ်းလီပုၼ်ႈတူဝ်ၵဝ်ႇႁေ ၶႂ်ႈပဵၼ်ယႂ်ႇပဵၼ်လူင် ၶႂ်ႈပဵၼ်ၸွမ်ၸိုင်ႈ ၶႂ်ႈမီးဢမ်းၼၢတ်ႈ ၶႂ်ႈပဵၼ်ၽွင်းလူင်ႁေလႄႈ ႁဵတ်းႁႂ်ႈပၵ်းပိူင် ႁဵတ်းႁႂ်ႈၵူတ်းမၢႆ ႁဵတ်းႁႂ်ႈပိူင်ပိုင်းၸိုင်ႈမိူင်းၸိူဝ်းၼႆႉ ဢမ်ႇမီးၼမ်ႉတွၼ်းၽွၼ်းလီယၢင်ႇၶဝ်ၵႃႈ။ ၸင်ႇဝႃႈ ထိုင်မႃးၵၢပ်ႈဢၼ်ၼႆႉလႄႈ ႁဵတ်းႁႂ်ႈ မိူင်းထႆးမၼ်းမိူၼ်မိူင်းမၢၼ်ႈ ပေႃးမိူင်းမၢၼ်ႈၼႆႉ လူင်ပွင်ၸိုင်ႈၵေႃႈ သင်ႇယိုတ်းသင်ႇၺွပ်း သႂ်ႇၶွၵ်ႈၵမ်းလဵဝ်ၼၼ်ႉၼႃႇ။ မိူင်းထႆးၼႆႉ တႃႇတေတီႉၺွပ်းၵၼ်ၼႆႉ မၼ်းငၢႆႈငၢႆႈ။ ၵွပ်ႈၼႆ တေလႆႈႁႃလွင်ႈႁႃတၢင်းဢၼ်လႂ်မႃး ယိုၼ်ႈႁႃလိူင်ႈၵၼ် ယိုၼ်ႈလိူင်ႈဢဝ်ၶတီႇတေႃႇၵၼ် ၼၼ်ႉလႄႈ ၵေႃႈလႆႈ ၵဝ်ယိုၼ်ႈသႂ်ႇမႂ်း မႂ်းယိုၼ်ႈသႂ်ႇၵဝ်ၼႆႉ ပဵၼ်ဢၼ်ၸႂ်ႉၵူတ်းမၢႆပိူင်တီႈသုတ်းဢႃႈ။ တင်းၼၵ်ႉၶၢဝ်ႇ တင်းၽူႈလူင်ႉလႅၼ်ႇၵၢၼ်မိူင်းၸိူဝ်းၼႆႉၵေႃႈ ဢမ်ႇမီးၼမ်ႉၸႂ်တေႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႃႇ။ မၢင်ၸုမ်းၵႂႃႇၼေႃႈ မၢင်ၵေႃႉမၢင်ၸုမ်းၼႆႉ ဢမ်ႇမီးၼမ်ႉၸႂ်တေႃႇ ႁၼ် လၢတ်ႈၵႂႃႇ မိူၼ်ၸိူင်ႉဝၢၼ်ႈမိူင်းၼႆႉ ဢမ်ႇၵဵဝ်ႇသင်ၶဝ်ၼၼ်ႉၼႃႇ လၢတ်ႈၵႂႃႇ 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 ၸိူင်ႉၼႆ။ ဢၼ်ၽူႈဢွၵ်ႇၶၢဝ်ႇ ၶႂ်ႈၶၢႆၶၢဝ်ႇ ၶႂ်ႈႁႂ်ႈပိူၼ်ႈတူၺ်းၶၢဝ်ႇ ၶႂ်ႈႁႂ်ႈလိင်ႉၶၢဝ်ႇ ၶႂ်ႈႁႂ်ႈဝိဝ်းၶၢဝ်ႇ ၶႂ်ႈႁႂ်ႈပိူၼ်ႈၵူတ်းလၢႆႉ ၵူတ်းသျႄး ယၢင်ႇၼႆၼႆႉ ႁဵတ်းႁႂ်ႈမၼ်းၼမ်လၢႆ။ ၵမ်းၼႆႉ ဢၼ်လၢတ်ႈၵႂႃႇၸိူဝ်းၼၼ်ႉၵေႃႈ ပဵၼ်ဢၼ်ၵႂႃႇဢဝ်လွင်ႈဢၼ်ပဵၼ်ၽွၼ်းလီပုၼ်ႈတႃႇသုၼ်ႇတူဝ်ၼႆႉ ၸိူဝ်းၼႆႉ မႃးၸႂ်ႉ ဢဝ်လွင်ႈဢၼ်တႃႇတေၸၢင်ႈတေၽိတ်းၵၼ်ၼႆႉ ၸိူဝ်းၼႆႉ ဢဝ်မႃးဢွၵ်ႇၼႄၵၼ် ပဵၼ်လွင်ႈဢၼ်မႃး ပေႃးၶႂ်ႈပိူင်ႈၵၼ် တင်းတႆးႁဝ်း ဢၼ်ဝႃႈ ဝတ်ႉႁွင်ႇဝတ်ႉၸၢင်းၼႃႇ ယိုဝ်းၵၼ်ၼႃႇ မၼ်းၶႂ်ႈမိူၼ်ၸိူင်ႉၼၼ်ဝႃႈ ဢမ်ႇလႆႈတူၺ်းတႃႇၽွၼ်းလီ တႃႇၸိူဝ်ႉၸၢတ်ႈဝၢၼ်ႈမိူင်း လႄႈ မႃးတူၺ်းဢဝ်ၽွၼ်းလီပုၼ်ႈတႃႇသုၼ်ႇတူဝ် ယဝ်ႉၵေႃႈ ၶႂ်ႈလႆႈၼႃႈလႆႈတႃ ၶႂ်ႈလႆႈၸိုဝ်ႈလႆႈသဵင် တင်းၸုမ်းၶၢဝ်ႇ တင်းၽူႈလႅၼ်ႇပၢႆးၼႆႉ ပေႃးပဵၼ်ၸိူင်ႉၼႆၼႆ ၵမ်းၼႆႉ ဝၢၼ်ႈမိူင်းၵေႃႈ သုၵ်ႉယုင်ႈၵႂႃႇတိၵ်းတိၵ်း။ ပေႃးသုၵ်ႉယုင်ႈၵႂႃႇတိၵ်းတိၵ်းၼႆ ၶဝ်ယင်းမီးၽႅၼ်ဢၼ်ၼႂ်းမိူင်း ၼႂ်းဢေးသျႃးၼႆႉ ဢေးသျႃး တၢင်းဝၼ်းဢွၵ်ႇ ဢၼ်ယိုတ်းဢမ်းၼၢတ်ႈၸႂ်ႉႁိုင်သေပိူၼ်ႈ မီးမၢၼ်ႈ ၵမ်ႇပူးၶျႃးလႃႇ ထႆးၵေႃႈ တေပဵၼ်ၸိူင်ႉၼၼ်ၼႃႇ ၼႆႉ ၶဝ်ထတ်းသၢင်ၶိုၼ်ႈမႃး။ ၶႃႈ ၶႃႈ ယိၼ်းၸူမ်းၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဢၼ်ပဵၼ်ယူႇၼၼ်ႉၶႃႈၼေႃႈ ပွတ်းဢွၼ်ႇတွၼ်ႈၼိုင်ႈ ဢၼ်ၼႆႉၶႃႈ။ ဢေႃႈ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉမိူဝ်ႈၵႆႈတီႈႁူဝ်ပဝ်ႈလၢတ်ႈၵႂႃႇဝႃႈ ႁိူၼ်းယေးဝႃႈ သင်သိုင်ႇဝႃႈ ၸိူဝ်းၼႆႉ ယင်းယိုတ်းၼႆႉ ၼမ်ႁႅင်းၼႃႇ ၵွပ်ႈပိူဝ်ႈဝႃႈ သူင်ႇဢမ်ႇလႆႈယဝ်ႉ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ငဝ်းလၢႆးၵၢၼ်ငိုၼ်းၵၢၼ်တွင်း မၼ်းမီးလွင်ႈတုမ်ႉတိူဝ်ႉႁႅင်းၼႆ ဢၼ်ၼႆႉပဵၼ်တွၼ်ႈတႃႇပီႈၼွင်ႉထႆးၶဝ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉပီႈၼွင်ႉတႆးႁဝ်း ပီႈၼွင်ႉႁႅင်းၵၢၼ်ၶႃႈၵေႃႈၼေႃႈ ဢမ်ႇဝႃႈတေပဵၼ်ၸၢဝ်းၶိူဝ်းႁၢင်ႈ တီႈဢၼ်လုၵ်ႉတီႈၵႆပႆတီႈယၢဝ်း ႁႂ်ႈမိူၼ်ၸိူင်ႉၵမ်ႈၼမ်တႄႉၵေႃႈ တေလုၵ်ႉမႃးတီႈမိူင်းႁူမ်ႈတုမ်ၶႃႈၼေႃႈ ၶဝ်ႈမႃးသွၼ်ႈႁူမ်ႈမႃးယူႇတီႈၼႂ်းမိူင်းၸိုင်ႈထႆး ႁႂ်ႈၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ၵႃႈၸႂ်ႉၸၢႆႇသဵင်ႈမူတ်း ၵွပ်ႈပိူဝ်ႈဝႃႈ ၵမ်ႈၼမ်ၵေႃႈ တေလႆႈဝႃႈၶႃႈၼေႃႈ တီႈဢၼ်ဢမ်ႇမီးတီႈလိၼ် ဝႃႈလႆႈၶၢတ်ႈယူႇၼႃႇၼေႃႈ လႆႈၶၢတ်ႈႁေႃဝႃႈ ၶၢတ်ႈႁိူၼ်းယူႇဝႃႈ ၸိူဝ်းၼႆႉၼႆႉ ၵူႈလိူၼ်လိူၼ်မၼ်းၵေႃႈလႆႈၸၢႆႇ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ပေႃးမိူၼ်ၸိူင်ႉဝႃႈ ငဝ်းလၢႆးၵၢၼ်မၢၵ်ႈမီးၵၢၼ်ႁၢင်ႈၸိူဝ်းၼႆႉၼႆႉ မၼ်းသမ်ႉဢမ်ႇပေႃးလီၸိူင်ႉၼႆၶႃႈလူးၼႆ မၼ်းသမ်ႉတေၸၢင်ႈတုမ်ႉတိူဝ်ႉၸိူင်ႉႁိုဝ်ၽွင်ႈ ပေႃးယဝ်ႉၵေႃႈ ႁႅင်းၵၢၼ်ႁဝ်းၶႃႈၼႆႉ ထုၵ်ႇလီဢွၼ်ၵၼ်ႁူႉဝႆႉလႄႈ ႁၢင်ႈႁႅၼ်းတူဝ်ၸိူင်ႉႁိုဝ်ၼႆ ဢၼ်ၼႆႉၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈၼေႃႈ။ ပုၼ်ႈတႃႇႁႅင်းၵၢၼ်ၼၼ်ႉၼႆႉ ႁဝ်းၵေႃႈႁၼ်ၵၼ်ၼၼ်ႉၼႃႇၼေႃႈ ဢၼ်ဢွၵ်ႇၶၢဝ်ႇမႃး ဢၼ်မိူဝ်ႈပူၼ်ႉမႃး 31 လိူၼ်ၸူႇလၢႆႇၼႃႇ။ ဢေႃႈၶႃႈ။ မၼ်းၵေႃႈပဵၼ်ဝၼ်းမူတ်းဢႃႇယု ဢၼ်တေႃႇဝႆႉ။ ဢေႃႈ ၵမ်းၼႆႉ ဢၼ်မီးငိုၼ်းလႄႈ ဢၼ်လႆႈၵႂႃႇတေႃႇ ဢၼ်မီးဢူၵ်းတိုဝ်ႉတၢင်းလႄႈ ဢၼ်လႆႈၵႂႃႇတေႃႇၼႆႉ တေပဵၼ်ၵူၼ်းတူၵ်းႁူင်ႈတူၵ်းႁၢႆၵႂႃႇၼၼ်ႉၼႃႇ။ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ ၵူၼ်းတူၵ်းႁၢႆႁဝ်းၼႆႉ ဢၼ်မီးငိုၼ်းလႄႈ လႆႈၵႂႃႇတေႃႇၸွမ်းပိူၼ်ႈၼႆႉ ၵေႃႈပဵၼ်ပၢၵ်ႇမၼ်းၼႃႇ။ ယဝ်ႉၵေႃႈ ဢၼ်မိူၼ်ၼင်ႇဝႃႈ ဢၢႆႈႁိူၼ်း ပေႃးပိူဝ်ႈၵူၼ်းထႆး ပေႃးပီႈၼွင်ႉၵူၼ်းမိူင်း ၵူၼ်းပိုၼ်ႉမိူင်းၶဝ် ယၢပ်ႇၽိုတ်ႇၼႆ ႁဝ်းၶႅၼ်းတေၵိၼ်းၵႃႈႁိုဝ်။ ပိူၼ်ႈၼႆႉ ၵႃႈၶၢတ်ႈႁိူၼ်းလႆႈသဵင်ႈ။ ဢေႃႈ ႁဝ်းလႆႈလုၵ်ႉသဵင်ႈၵႃႈၶၢတ်ႈႁိူၼ်း။ ပိူၼ်ႈလႆႈမီးၼႃး ႁဝ်းလႆႈမီးၼႃး။ ၶႃႈ ၼေႃႈ ပိူၼ်ႈမီးပိုၼ်ႉထၢၼ် ၵူၼ်းပိုၼ်ႉမိူင်းၼႆႉ ပိူၼ်ႈၵေႃႈမီးပိုၼ်ႉထၢၼ်ၶွင်ပိူၼ်ႈၼၼ်ႉၼႃႇၼေႃႈ။ တီႈဢမ်ႇသင်ၼႂ်းဝဵင်းၼႆႉ မႃးႁဵတ်းၵၢၼ်ၼႂ်းဝဵင်းၼႆႉၵေႃႈ ဢမ်ႇမီးၵၢၼ်မီးငၢၼ်းၼႆႉ ၶဝ်ယင်းပွၵ်ႈၵႂႃႇယူႇဝၢၼ်ႈၼွၵ်ႈလႆႈၼၼ်ႉၼႃႇ။ တီႈႁိူၼ်းဝၢၼ်ႈၶဝ် ႁိူၼ်းၶဝ် မိူၼ်ၼင်ႇႁဝ်း ပီႈၼွင်ႉတႆးႁဝ်း ႁဝ်းလႆႈႁၼ်ၼၼ်ႉၼႃႇ မိူဝ်ႈပူၼ်ႉမႃးၶူဝ်ႇဝိတ်ႉၼၼ်ႉ ပၢၼ်ၶူဝ်ႇဝိတ်ႉၼၼ်ႉ ပေႃးဝႃႈမႃး ၵၢၼ်ၵေႃႈဢမ်ႇမီး။ ဢၼ်ၵိၼ်ၵေႃႈဢမ်ႇမီး၊ တေပွၵ်ႈမိူဝ်းယူႇႁိူၼ်းၵေႃႈဢမ်ႇမီး။ ဢေႃႈ တေပွၵ်ႈမိူဝ်းယူႇႁိူၼ်းၵေႃႈ တေပွၵ်ႈမိူဝ်းတၢင်းႁဝ်းဢႃႈ၊ ပွၵ်ႈမိူဝ်းတၢင်းႁဝ်းဢႃႈ ၵမ်းၼႆႉ ပိူၼ်ႈၵေႃႈဢမ်ႇပၼ်ၶၢမ်ႈလၢၼ်ႇ ၶၢမ်ႈၶူဝ် ၶၢမ်ႈလႅၼ် ၼၼ်ႉၵေႃႈဢမ်ႇၸၢင်ႈမိူဝ်း၊ ၶၢႆႉတီႈၵေႃႈဢမ်ႇၸၢင်ႈၶၢႆႉ၊ ၵႂႃႇလႂ်ၵေႃႈဢမ်ႇၸၢင်ႈၵႂႃႇ။ ဢေႃႈၶႃႈ။ ယူႇႁိူၼ်းယူႇႁေႃၵေႃႈ ႁႂ်ႈယူႇႁၢင်ႈ ၶၢတ်ႈယူႇႁွင်ႈယူႇႁေႃၵေႃႈ ဢမ်ႇမီးငိုၼ်းၸၢႆႇ၊ ဢၼ်တေၵိၼ်ၵေႃႈ ဢမ်ႇမီးငိုၼ်းၵိၼ်။ ၼၼ်ႉမၼ်းပဵၼ်ဝႃႈ သုတ်းတိုၵ်းႁဝ်းၵႂႃႇၼေႃႈ ဝႃႈႁဝ်းဝႃႈ ပီႈၼွင်ႉႁႅင်းၵၢၼ်ႁဝ်း ဢၼ်ၸိူဝ်းဢၼ်ပိူၼ်ႈၵူၼ်းမိူင်းတႆးတႄႉ ပိူၼ်ႈမီးၵေႃႈ ပိူၼ်ႈၵေႃႈ ပေႃးၵႂႃႇယူႇၶိုၼ်းဝၢၼ်ႈၼွၵ်ႈၵၼ်ၼၼ်ႉၼေႃႈ။ ၶဝ်လုၵ်ႉဝၢၼ်ႈၼွၵ်ႈႁေ လႆႈမႃးႁဵတ်းၵၢၼ်ၼႂ်းဝဵင်းၼႆႉ ဝၢၼ်ႈၼွၵ်ႈၼႆႉၵေႃႈ ပဵၼ်ဢၼ် ယင်းပေႃးဢဝ်သၽႃႇဝဝႃႈတႄႉ မၼ်းယင်းၶႅမ်ႉၼၼ်ႉၼႃႇ လိၼ်ၾႃႉဢႃႇၵၢတ်ႇၵေႃႈလီ ယဝ်ႉၵေႃႈ မၼ်းတေဢမ်ႇလႆႈငိုၼ်း ၸွမ်းပဵၼ်လိူၼ်လႂ်လိူၼ်ၼၼ်ႉၵူၺ်း ပိူၼ်ႈၵေႃႈပဵၼ်ၽုၵ်ႇ ၶဝ်ႈၼမ်ႉတၢင်းၵိၼ် မၢၵ်ႇမႆႉ မၢၵ်ႇတွၵ်ႇ ဝႃႈၸိူင်ႉၼႆ မၼ်းၵေႃႈလႆႈယူႇ။ ၵူၺ်းၵႃႈ ၵမ်ႈၼမ်တႄႉ ၵူၼ်းၼုမ်ႇၵူၼ်းသင်တႄႉ မၼ်းၵေႃႈ ၶႂ်ႈၶဝ်ႈမႃးၼႂ်းဝဵင်း ၶႂ်ႈၶဝ်ႈမႃးႁႃ ပိုၼ်ႉႁူႉ လဵပ်ႈႁဵၼ်း သုၼ်ႇတူဝ်ၵေႃႈၸႂ်ႈ ႁႃငိုၼ်းၵေႃႈပႃးၼၼ်ႉၼႃႇၼေႃႈ။ ၵေႃႈဢၼ်ၼႆႉ ၽွၼ်းလီမၼ်း လႄႈ ၽွၼ်းလႆႈမၼ်း တင်းပိူၼ်ႈတင်းႁဝ်းၼႆႉ မၼ်းပိူင်ႈၵၼ်ၼၼ်ႉၼႃႇ။ ႁဝ်းၼႆႉ ယူႇၵေႃႈဢမ်ႇလႆႈ မိူင်းႁဝ်း ပဵၼ်သိုၵ်းပဵၼ်သိူဝ်ႁႃႉ ထုၵ်ႇၶီႇတဵၵ်းၼဵၵ်းတဵင်ႁႃႉၼေႃႈ။ ယဝ်ႉၵေႃႈ မႃးယူႇတၢင်းၼႆႉၵေႃႈ ပိူၼ်ႈတဵၵ်းတဵင်ႁဝ်း ၵူၺ်းၵႃႈ ႁဝ်းၵေႃႈသမ်ႉႁႃၵိၼ်ယၢပ်ႇၼၼ်ႉ။ မိူင်းၼႆႉ ပိူၼ်ႈတဵၵ်းတဵင်ၵၼ် ၵူၺ်းၵႃႈ ပိူၼ်ႈပၼ်လွင်ႈသုၼ်ႇလႆႈ တႄႇလွင်ႈသုၼ်ႇလႆႈၼၼ်ႉ ဢၼ်ႁဝ်းလႆႈၼၼ်ႉ မၼ်းၵေႃႈလႆႈ တွၼ်ႈတႃႇႁဝ်းၵေႃႈ မၼ်းၵေႃႈၶႅမ်ႉၼႃႇ ၵူၺ်းၵႃႈ တႃႇတေႁႃၵိၼ် တႃႇတေယူႇၵႂႃႇ ၸိူင်ႉၼႆ မၼ်းၵေႃႈလႆႈပိုင်ႈၶိုၼ်းတူဝ်ႁႅင်းႁဝ်း ၼမ်ၼမ်ၼၼ်ႉၼႃႇ။ မိူၼ်ၼင်ႇ ပီႈၼွင်ႉၵူၼ်းမိူင်း ၵူၼ်းပိုၼ်းမိူင်းၼၼ်ႉ ပိူၼ်ႈၸႅၵ်ႇ မိူဝ်ႈၶူဝ်ႇဝိတ်ႉၼႆႉ ပိူၼ်ႈၸႅၵ်ႇငိုၼ်း ဝႃႈလွင်ႈယူႇလွင်ႈၵိၼ်ဝႃႈၼႆ 5,000 ဝႃႈ 3,000 ဝႃႈၼႆ ၵူၼ်းတႆးႁဝ်းမၼ်းဢမ်ႇလႆႈလႃႈ။ တႄႉပိူၼ်ႈၸႅၵ်ႇၶဝ်ႈၼမ်ႉတၢင်းၵိၼ်ၵေႃႈ ယင်းဢမ်ႇထိုင်ႁဝ်းလႆႈ။ ပေႃးပဵၼ်ဢၼ် ၽၢႆႇၶႃႈႁၢပ်ႇၶုၼ်ၶဝ် ၽၢႆႇၶႃႈႁၢပ်ႇၵၢၼ်ၶုၼ်ၶဝ် ၸွႆႈဢမ်းၽိူဝ်းၼႆႉ ၸိူင်ႉၼႆ ပိူၼ်ႈဢမ်ႇပၼ်ထိုင်တႆးႁဝ်းၼၼ်ႉၼႃႇ။ ၼွၵ်ႈၸၢၵ်ႇဝႃႈ မီးၸဝ်ႈၸေႇတၼႃႇ ၼွၵ်ႈပိူင်ၶွင်ၶႃႈႁၢပ်ႇၵၢၼ်ၶုၼ်ၼႆႉလႄႈ ပဵၼ်သုၼ်ႇတူဝ်လႄႈ မႃးၸႅၵ်ႇၸၢႆႇပၼ်ၵူၼ်းတၢင်းၼွၵ်ႈ ၶဝ်ပဵၼ်ႁေႃၶဝ်ႈၸွၵ်းၽၵ်းဢွၼ်ႇဝႃႈ ဢၼ်ၶဝ်ဝႃႈ ပၼ်ၽွၼ်းၵၼ်ၼၼ်ႉ ၸိူင်ႉၼၼ်ၵူၺ်းလႃႈ။ ပေႃးလူင်ပွင်ၸိုင်ႈၼႆ ပေႃးၽႂ်မီး ပေႃးဢမ်ႇၸႂ်ႈၵူၼ်းထႆးၵေႃႈ မၼ်းၵေႃႈဢမ်ႇၸႅၵ်ႇလႃႈ။ ၸိူင်ႉၼႆ ႁဝ်းၵေႃႈယၢမ်ႈမႃးလူး။ ၵွပ်ႈပိူဝ်ႈၼၼ်လႄႈ ဢၼ်ဝႃႈ ဢၼ်ႁိူၼ်းၼႆႉတႄႉၵေႃႈ ၶႂ်ႈမီးၵေႃႈ မီးတႄႉမီးၵႂႃႇ ပဵၼ်သႅၼ်သႅၼ်လင်ၼႃႇ။ ဢၼ်ပႃးတႆးႁဝ်းၵႂႃႇ ဢၼ်ပႃးၸဝ်ႈၶွင်ပဵၼ်တႆးၵႂႃႇ။ ၵေႃႈ ၵမ်ႈၼမ်တႄႉၵေႃႈ မၼ်းၵေႃႈပဵၼ်ၶွင်ပီႈၼွင်ႉၵူၼ်းပိုၼ်ႉမိူင်း ၵူၼ်းထႆးၼႆႉ ႁဵတ်းၼႆ ၶဝ်ၵေႃႈႁဵတ်းၵၢၼ်လီ။ ၼိုင်ႈၵေႃႈ ၶႂ်ႈလႆႈႁေႃလႆႈႁိူၼ်းဝႆႉ မိူဝ်ႈမႃးႁဵတ်းၵၢၼ်ၼႂ်းဝဵင်း ၼႂ်းၶူဝ်းၼႂ်းဝဵင်းၵေႃႈ ၶဝ်ၵေႃႈၶႂ်ႈလႆႈမီးႁေႃမီးႁိူၼ်းဝႆႉ ၼႂ်းၶူဝ်းၼႂ်းဝဵင်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈႁဵတ်းၵၢၼ်လီၼႆႉ ၶဝ်ၵေႃႈ လၢဝ်းၵေႃႈၽွၼ်ႇမႃး ၽွၼ်ႇမႃး။ ၵမ်းၼႆႉ ပေႃးဝႃႈ ငဝ်းလၢႆးမၼ်း ၶူဝ်ႇဝိတ်ႉၼႆႉ ၶူဝ်ႇဝိတ်ႉယဝ်ႉၵႂႃႇၵေႃႈ ယင်းပႆႇႁၢႆၼၼ်ႉၼႃႇ။ ၶဝ်ၵေႃႈထၢင်ႇဝႃႈ တေၽိုၼ်ႉတူဝ်ၶိုၼ်ႈမႃးၼႆ မၼ်းၽိုၼ်ႉၼႆ သမ်ႉမႃးၺႃးၽိတ်း မႃးၺႃးၽိတ်းၵၢၼ်မိူင်းထႅင်ႈ ၵေႃႈၶႅၼ်းယုပ်ႈယွမ်းၵႂႃႇ။ ပေႃးယုပ်ႈယွမ်းၵႂႃႇၼႆ မၢင်ၸိူဝ်းၵေႃႈ ၵၢၼ်ငၢၼ်းဝႃႈ မၼ်းတူၵ်းၵႂႃႇၼႆၵေႃႈ ႁိူၼ်းဢၼ်ႁဝ်းၸၢႆႇၽွၼ်ႇမႃးပဵၼ် 3 4 5 ပီ 9 ပီ 10 ပီ ၸိူင်ႉမိူဝ်ႈပႆႇယဝ်ႉၼၼ်ႉ ပေႃးဢမ်ႇမီးၵၢၼ်ယဝ်ႉၵေႃႈ ဢမ်ႇမီးငိုၼ်းတႃႇတေမႃးၽွၼ်ႇတေႃႇ၊ ပေႃးဢမ်ႇမီးၽွၼ်ႇတေႃႇၵေႃႈ 2 လိူၼ် 3 လိူၼ် ၸွမ်းၼင်ႇၵၼ်တူၵ်းလူင်းၶေႃႈၵိၼ်ၵႅၼ်ႇၵၼ်ဝႆႉ ၼႂ်းလိၵ်ႈၵိၼ်ၵႅၼ်ႇၼၼ်ႉ ယေးငိုၼ်းၵေႃႈယိုတ်း၊ ပေႃးယိုတ်းၵႂႃႇၼႆ ယေးငိုၼ်းၵေႃႈၸမ်ပဵၼ်ယိုတ်း၊ ပေႃးယိုတ်းယဝ်ႉၵေႃႈ မၼ်းၵေႃႈသမ်ႉဢမ်ႇၸၢင်ႈဢဝ်ၵႂႃႇလႆႈ။ ႁိူၼ်းမၼ်းၶမ်ဝႆႉ သင်ၵူႈတီႈၼႃႇ မီးၵူႈဝဵင်းဢႃႈ ပဵၼ်ၼပ်ႉပဵၼ်သႅၼ်ၼႃႇ။ ၵူၺ်းၵႃႈ ပိူၼ်ႈၵေႃႈ ၵမ်းၼႆႉ ယေးငိုၼ်းၸိူဝ်းၼႆႉၵေႃႈ ဢဝ်ၵႂႃႇၶိုၼ်းမႄး ၶိုၼ်းသင်ဢၼ်လႂ် သဵင်ႈငိုၼ်းထႅင်ႈၼၼ်ႉၼႃႇ။ ပေႃးမႄးၵမ်းၼႆႉ ပေႃးတေမီးၵူၼ်းသိုဝ်ႉ ၸင်ႇတေမႃးမႄး။ မၢင်ၵေႃႉ ပေႃးႁိူၼ်းမၼ်းႁိုင်ဢႃႈၼႆ ပွႆႇယူႇ ပွႆႇႁၢင်ႈ ပွႆႇႁၢမ်းၼႆၸိူင်ႉၼၼ်ၼႆ ပေႃးႁိုင်မႃးၼႆ ႁိူၼ်းမၼ်းၵေႃႈ ထူတ်ႉထွႆလူင်း သိူမ်ႇလူင်း။ ပေႃးၸိူင်ႉၼၼ် ပေႃးတေမီးၵူၼ်းမႃးသိုဝ်ႉၼႆ လႄႈ ပေႃးတေမႃး ၵူၼ်းမႃးသိုဝ်ႉၼႆ ၸင်ႇတေမႃးမႄးပၼ်။ ပေႃးမႃးမႄးၼႆၵေႃႈ ပေႃးၶိုၼ်ႈၵႃႈၵေႃႈ ပိူၼ်ႈၵေႃႈဢမ်ႇသိုဝ်ႉ ၵႃႈၵေႃႈတူၵ်း။ ႁဵတ်းၸိူင်ႉၼၼ်ၼႆလႄႈ ၵၢၼ်မၢၵ်ႈမီးၼႆႉ မၼ်းၵေႃႈဢိင်တီႈၵၢၼ်မိူင်း။ ပေႃးၵၢၼ်မိူင်းဢမ်ႇမၼ်ႈၵိုမ်း ၵၢၼ်မိူင်း ဢမ်ႇပၢင်ႇၸိုၼ်ႈသႂ် မိူၼ်ၸိူင်ႉမိူင်းသုၵ်ႉသၵ်ႉၸိူဝ်းၼႆႉ ၵၢၼ်ငိုၼ်းၵၢၼ်တွင်းၸိူဝ်းၼႆႉ မၼ်းၵေႃႈပဵၼ်ပၼ်ႁႃတူင်ႇတေႃႇ ၵူၼ်းဝၢၼ်ႈၵူၼ်းမိူင်း လမ်လမ်ၼၼ်ႉ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးထွမ်ႇၼႂ်းတွၼ်ႈၼႆႉၵေႃႈ ပဵၼ်ဢၼ်လမ်ႇလွင်ႈ ယဝ်ႉၵေႃႈလွင်ႈယႂ်ႇတႄႉတႄႉၶႃႈၼႃႇ။ ၶႂ်ႈယွၼ်းႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉ ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈဝႃႈႁႂ်ႈၸႂ်တူၵ်း ဢမ်ႇၼၼ်ၵေႃႈ မႆႈၸႂ်ႁႅင်းၶႃႈၼေႃႈ။ မၼ်း ပေႃးဝႃႈႁဝ်းၶႃႈသတိဝႆႉ မၼ်းၵေႃႈလီၼၼ်ႉၶႃႈၼႃႇၼေႃႈ။ တေႃႈၼင်ႇ ဢၼ်ၼႆႉတႄႉ ၶၢဝ်ႇထႆးၶဝ်ဢွၵ်ႇၵၼ်ၼႃႇ ပေႃးဝႃႈမိူဝ်ႈသိုဝ်ႈၼႆႉ တေႃႈတေႃႇပီႈၼွင်ႉထႆးၶဝ် ၺႃးပေႃးတၢၼ်ႇၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇႁဝ်းၶႃႈ ပီႈၼွင်ႉႁႅင်းၵၢၼ်တႄႉၵေႃႈ ၸိူင်ႉၼင်ႇဝႃႈၶႃႈ ၵႃႈႁွင်ႈၵႃႈႁၢင်ႈၼႆႉ မၼ်းလႆႈပၼ်ၼႆႉ ၵမ်းၼႆႉ ပေႃးဝႃႈ လၢႆးလႆႈႁဝ်းၶႃႈ မၼ်းၶဝ်ႈမႃး လၢႆးၸၢႆႇႁဝ်းလူဝ်ႇလႆႈၸၢႆႇ ပေႃးသဵင်ႈလိူၼ်မႃးၵေႃႈ သမ်ႉပေႃးလူဝ်ႇလႆႈၸၢႆႇၵႃႈႁွင်ႈဝႃႈ ၵႃႈႁွင်ႈၼႆႉ မၼ်းမိူၼ်ၸိူင်ႉဝႃႈ ႁဝ်းလႆႈပႅင်းၵိၼ်ပႅင်းၸႂ်ႉပႅင်းၸၢႆႇႁႅင်းၼႃႇ ႁဝ်းဢမ်ႇမီးငိုၼ်းဢွၵ်ႇၼႆ မၼ်းဝႃႈလႆႈၶႃႈလူးၼေႃႈ။ ၵႃႈႁွင်ႈၼႆႉ ဢေႃႇတူဝ်ႇမႅတ်ႉတိၵ်ႉ မၼ်းၵေႃႈဢွၵ်ႇယူႇ ၵူႈဝၼ်းၵူႈဝၼ်း ႁဵတ်းၸိူင်ႉၼႆၶႃႈ။ သေယဝ်ႉၼႆႉ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၼႆႉ ၵဵဝ်ႇၵပ်းဝႆႉလွင်ႈ ၵုၼ်ႇၵႃႉတၢင်းၶၢႆ ယဝ်ႉၵေႃႈလၢႆးလႆႈ ၼေႃႈ။ ႁဵတ်းသင်ၼႆ မိူၼ်ၸိူင်ႉၼင်ႇ ပေႃးဢၼ်ၵႂႃႇသိုဝ်ႉၶူဝ်းၶွင် ၵႂႃႇၵၢတ်ႇႁၢင်ႈၸိူဝ်းၼႆႉၼႆႉ တေႁူႉလီၶႃႈၼေႃႈ။ ၶွင်ၵိၼ်ၶွင်ၸႂ်ႉ ပႃးၸဵမ်ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼႆႉၶႃႈၼေႃႈ မၼ်းၶိုၼ်ႈႁႅင်းၼႃႇၸိူင်ႉၼႆၶႃႈ။ ယဝ်ႉၵေႃႈ တၢင်းလၢႆးလႆႈလၢႆးၸၢႆႇႁေၼႆႉ မၼ်းပဵၼ်ႁိုဝ်ၽွင်ႈၼႆ ၼႂ်းတွၼ်ႈၼႆႉ ၵဵဝ်ႇၵပ်းပႃးလွင်ႈၶူဝ်းၶွင်ဢၼ်ၶိုၼ်ႈၸိူင်ႉၼႆၼႆႉ ၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈ။ မၼ်း ဢၼ်ပေႃႈၵႃႉမႄႈၵႃႉ ထိုဝ်တိုဝ်ႉတၢင်းႁေလႄႈ ၶိုၼ်ႈၵေႃႈမီး။ ဢၼ်ပေႃႈၵႃႉမႄႈၵႃႉ ဢၼ်ၼႆႉ ဢိင်ၸွမ်း ၵႃႈၶၼ်ၶူဝ်းၵုၼ်ႇ ၵႃႈၶၼ်ၼမ်ႉမၼ်း ၵႃႈၶၼ်ၵၢၼ်တေႃႉသူင်ႇ ၸိူဝ်းၼၼ်ႉလႄႈ ၶိုၼ်ႈၵေႃႈမီးၼၼ်ႉၼႃႇ။ တေႃႈမိူၼ်ၼင်ႇၼႆ ႁႂ်ႈၵႂႃႇသူင်ႇလုၵ်ႈဢွၼ်ႇၼႆႉ ၵႂႃႇသူင်ႇလၢၼ်ဢွၼ်ႇၼႆႉၵေႃႈ တီႈႁူင်းႁဵၼ်းၼႆႉ ပူၼ်ႉၶဝ်ႈၵႂႃႇ ၵၢတ်ႇၼႂ်းၽႃႇသႃႇ ၼေႃႈ။ တီႈၸွတ်ႇလူတ်ႉၶိူင်ႈ ၵူႈပွၵ်ႈ 5 ဝၢတ်ႇၼႃႇ မႃးလႆႈ 10 ဝၢတ်ႇ ဢၼ်ၼႆႉၶိုၼ်ႈ 100% ၼႆႉပွင်ႇဝႃႈၶိုၼ်ႈ 100% ၼႃႇ။ ဢၼ်ၼႆႉပႆႇၸႂ်ႈ ၵႃႈ မိူၼ်ၸိူင်ႉပေႃးၽၵ်းယိူဝ်ႈၼၢင်းၶဵဝ်ၼႆႉ ၵႃႈတေႃႉသူင်ႇမၼ်း ၵႃႈၼမ်ႉမၼ်းသုင်ၶိုၼ်ႈ ၼေႃႈ။ မိူၼ်ၸိူင်ႉ ၵူႈပွၵ်ႈမတ်ႉ 5 ဝၢတ်ႇၼႆႉ ၶိုၼ်ႈမႃးမတ်ႉ 7 ဝၢတ်ႇဝႃႈ သၢမ်မတ်ႉ 20 ဝၢတ်ႇဝႃႈ ယၢင်ႇၸိူဝ်းၼႆႉ ယင်းဝႃႈပဵၼ်ၵႃႈတေႃႉသူင်ႇၶဝ်ၶိုၼ်ႈမႃး။ မိူၼ်ၸိူင်ႉၵႃႈမၢင်ဢၼ်ၼႆႉ တီႈၸွတ်ႇလူတ်ႉ ၵိုတ်းလူတ်ႉၶိူင်ႈ 10 ဝၢတ်ႇ လူတ်ႉယႂ်ႇ 20 ပဵၼ်မႃး 30 40 ယၢင်ႇၸိူဝ်းၼႆႉ ဢၼ်ၸိူဝ်းၼႆႉ မၼ်း တီႈယၢင်ႇၵႃႈတီႈလိၼ်ၶဝ်ၶိုၼ်ႈၼႃႇၼႆႉ မၼ်းလႆႈသွၼ်ၼၼ်ႉၼႃႇ။ ၵေႃႈလၢႆဝႃႈ ႁဝ်းမႃးသွၼ်ၼႆႉ ပေႃႈၵႃႉၼႃႈလိူတ်ႈၶွင်ၶဝ်ဝႃႈၼၼ်ႉ မၼ်း ပေႃးမၼ်းၶိုၼ်ႈ မၼ်းႁႃတိုဝ်ႉတၢင်းမၼ်းၼႆႉ တီႈတႄႉမၼ်းၵဵဝ်ႇသင်မၼ်းလႆႈ မိူၼ်ၸိူင်ႉ ၼမ်ႉမၼ်းၶိုၼ်ႈ ၾႆးၶိုၼ်ႈ ၼမ်ႉမၼ်းၶိုၼ်ႈ ၵႃႈတေႃႉသူင်ႇၶိုၼ်ႈၼႆႉ ဢၼ်ၸိူဝ်းၼႆႉ မၼ်းၵေႃႈ ပဵၼ်လႆႈယူႇၵႂႃႇၼေႃႈ။ ၵူၺ်းၵႃႈ ဢၼ်မိူင်းထႆးၼႆႉ မၼ်း ပေႃးမၼ်းၵေႃႈ မၼ်းၶိုၼ်းမႃးၶဝ်ႈတီႈၵၢၼ်မိူင်းထႅင်ႈၵမ်းၼိုင်ႈဝႃႈ ၵွပ်ႈပိူဝ်ႈဢီႈသင် ပႃႇတီႇၵၢဝ်ႇၵႆၼႆႉ ၶဝ်မီးၵၢၼ်တေတေႃႇတၢၼ်ႈသၢၼ်ၶတ်း လွင်ႈ ၸဝ်ႈငိုၼ်းတိုၼ်းၼမ်ၸိူဝ်းၼႆႉ ၵေႃႈၶဝ်မႃးယိပ်းၵုမ်းၵမ်ဝႆႉမူတ်းၼႃႇ ၼႂ်းမိူင်းထႆးၼႆႉ မၼ်းမီးယူႇလၢႆၸဝ်ႈဝႆႉၵႂႃႇ ဢၼ်ၶဝ်ယိပ်းပႅတ်ႈမူတ်း ၵၢၼ်မၢၵ်ႈမီးၵူႈဢၼ်ၵူႈဢၼ်ၼႆႉ ႁဵတ်းႁႂ်ႈၵူၼ်းတၢင်းတႂ်ႈၼႆႉ ႁႃၵိၼ်ယၢပ်ႇ။ ပေႃးၶဝ်ၶႂ်ႈၶိုၼ်ႈ ၶဝ်ဢမ်ႇၶႂ်ႈၶိုၼ်ႈၼႆ မၼ်းယူႇတီႈၶဝ်ၼၼ်ႉ။ မိူဝ်ႈၵူႈပွၵ်ႈၼႆႉ ႁဝ်းၸွင်ႇၽႂ်တေတၼ်းၶိုတ်းၵေႃႈဢမ်ႇႁူႉၼႃႇ။ မိူဝ်ႈမိူင်းႁဝ်းၼႆႉ မၼ်းတေမီး ပေႃးဝႃႈၶၢဝ်းၵတ်းမႃးၼႆ ၶၢဝ်းယႃႈဢွၵ်ႇမႃးၼႆ ငိုၼ်းၵဝ်ႇ ငိုၼ်းတႅင်းၵႃးၵဝ်ႇ ဢၼ်ႁဝ်းၽႂ်တေယၢမ်ႈၸႂ်ႉ ဢမ်ႇယၢမ်ႈၸႂ်ႉ ဢၼ်ၸိူဝ်းၼၼ်ႉ မၼ်းတေၶိုၼ်ႈလူင်းၸွမ်းၵႃႈၶၼ်ယႃႈၼၼ်ႉၼႃႇ။ ၵူၼ်းၵႃႉယႃႈၼႆႉ ၵူၼ်းၵႃႉယႃႈလူင် ၵူၼ်းသိုဝ်ႉယႃႈတႄႉတႄႉၼႆႉ ဢၼ်သိုဝ်ႉယႃႈၼမ်ၼမ်ၼႆႉ မၼ်းတေဝၢင်းငိုၼ်းမၼ်းၵႃႈၶၼ်ၵႃႈႁိုဝ်။ ငိုၼ်းၵဝ်ႇ ငိုၼ်းတႅင်းၵႃးၵဝ်ႇၼၼ်ႉ ၼိုင်ႈၶႅပ်းၼႆႉ တေမီး 10 ပျႃးၼႆႉ 11 12 13 ဝႃႈၸိူင်ႉၼႆ မၼ်းၶိုၼ်ႈဢဝ်ၵူၺ်းမၼ်းၼၼ်ႉၼႃႇ။ မၼ်းၵေႃႈ ၵူၼ်းသိုဝ်ႉယႃႈ မၼ်းလႆႈၶိုၼ်ႈၼႆႉ ဢၼ်ၸိူဝ်းၼႆႉၵေႃႈ မိူၼ်ၵၼ်။ ပေႃးဝႃႈ ၸဝ်ႈတိုၼ်းယႂ်ႇလူင် ၼႂ်းမိူင်းထႆးၼႆႉ ၶဝ်ၶႂ်ႈၶိုၼ်ႈ ၶဝ်ၵေႃႈၶိုၼ်ႈ။ ပေႃးၶဝ်ၶိုၼ်ႈၼႆ မၼ်းၵေႃႈ ၽႂ်ပေႃးၶဝ်ၶိုၼ်ႈယဝ်ႉၼႆ ၽႂ်ၶႂ်ႈၵႂႃႇသိုဝ်ႉၵေႃႈ ပိူၼ်ႈၵေႃႈၸၢင်ႈၵႂႃႇသိုဝ်ႉၵႃႈလႂ်ၼၼ်ႉၼႃႇ။ မိူၼ်ၸိူင်ႉ တၢင်းၵိၼ်တၢင်းယမ်ႉ ပေႃးဢမ်ႇသိုဝ်ႉၵေႃႈ ဢမ်ႇလႆႈၵိၼ်ၼၼ်ႉၼႃႇ။ မၼ်းတီႈလႂ်ၵေႃႈဢမ်ႇမီး။ ၸိူင်ႉၼႆ ၵွပ်ႈၸိူင်ႉၼၼ်လႄႈ လၢႆဢၼ်လၢႆဢၼ်ၵႂႃႇၼေႃႈ ဢၼ်တီႈ မိူၼ်ၸိူင်ႉမၼ်းတေႁႂ်ႈ ဢမ်ႇႁႂ်ႈၵဵပ်းသိုၵ်းဝႃႈ ႁႂ်ႈလႆႈမႃးသမၵ်းၶဝ်ႈ ဢဝ်ႁူင်းၵူၺ်းဝႃႈ ၸိူင်ႉၼႆ ပေႃႇလသီႇၶွင်လၵ်းၼမ်းၶွင်ၵၢဝ်ႇၵႆ ၸိူင်ႉၼႆ လၢႆသိင်ႇလၢႆဢၼ် ၸိူင်ႉၼႆ ႁဵတ်းႁႂ်ႈ ၸဝ်ႈဢမ်းၼၢတ်ႈၵဝ်ႇၵဝ်ႇၼႆႉ မၼ်းၶႂ်ႈႁၢၼ်ႉၸႂ်ၼၼ်ႉၼႃႇၼေႃႈ၊ မၼ်းၸဝ်ႈတိုၼ်းယႂ်ႇယႂ်ႇၸိူင်ႉၼႆ မၼ်းဢမ်ႇပေႃးၸႂ်လႄႈ ၸင်ႇဝႃႈ ဢမ်ႇၶႂ်ႈႁႂ်ႈမၼ်းပဵၼ်လူင်ပွင်ၸိုင်ႈ ၸင်ႇလႆႈသၢၼ်ၶတ်းမၼ်း။ ပေႃးၸိူင်ႉၼၼ်ၼႆ ၵူၼ်းမိူင်းၵေႃႈ ဢၼ်သုၵ်ႉသၵ်ႉၶိုၼ်ႈမႃးၼႆႉ ဢၼ်ၸိူင်ႉၼႆ မၼ်းပဵၼ်ၸိူင်ႉၼၼ် လၢႆဝႃႈ တၢင်းၶူဝ်းၵုၼ်ႇ ၵႃႈၶၼ်ၶူဝ်းၵုၼ်ႇ ဢၼ်ၶိုၼ်ႈယူႇၵူႈဝၼ်းၼႆႉ ပေႃးဝႃႈမၼ်းမီးၸဝ်ႈလဵဝ်ၼႆ မၼ်းတေၶႂ်ႈၶိုၼ်ႈၵေႃႈၶိုၼ်ႈ၊ ပေႃးဝႃႈမၼ်းမီးလၢႆၸဝ်ႈၼႆ မၼ်းၶိုၼ်ႈ ပိူၼ်ႈၶိုၼ်ႈၼႃႇ ပိူၼ်ႈၵေႃႈဢမ်ႇသိုဝ်ႉမၼ်းၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၸင်ႇဝႃႈ ၶဝ်ႈၽၵ်းယိူဝ်ႈၼၢင်းၶဵဝ်ဢႃႈ တၢင်းၵိၼ်တၢင်းဝႃႈၶိုၼ်ႈၸိူင်ႉၼႆ မိူဝ်ႈၼႆႉ ၵွပ်ႈပိူဝ်ႈၼမ်ႉမၼ်းၶိုၼ်ႈမႃးလႃႈ။ ဢေႃႈ ပေႃးၼမ်ႉမၼ်းၶိုၼ်ႈမႃး 2-3 ဝၼ်းၼေႃႈ လုၵ်ႉတီႈ 35 36 ဢၼ်ၼၼ်ႉၵေႃႈ ဢၢႆႈသင် ဢၢႆႈၼမ်ႉမၼ်း ဢႅလ်ႇၵေႃႇႁေႃးၼႆႉ ဢၢႆႈ ၵႅတ်ႉသူဝ်ႁေႃး ၵႅတ်ႉသူဝ်ႁေႃးၼႆႉ 30 95 ၼႆႉ လုၵ်ႉတီႈမႃး 36 ၼႆႉၵေႃႈ မိူဝ်ႈလဵဝ် 39 တေထိုင် 40 ဢႃႈလႃႈ။ ဢလူဝ်း။ 39 70 ၼႃႇ 39 70 သတၢင်ႇၼႃႇ တေထိုင် 40 ၵႅတ်ႉသူဝ်ႁေႃးၼႆႉၵူၺ်း ဢၼ်ႁဵတ်းဢွၵ်ႇၼႂ်းမိူင်းထႆးၼႆႉၵူၺ်း။ ၶႃႈ ပေႃးတေထိုင် 40 ယဝ်ႉ။ ဢလူဝ်း။ ၵမ်းၼႆႉ ပေႃးၸိူင်ႉၼႆၶိုၼ်းၼႆ ဢၼ်ၽၵ်းယိူဝ်ႈၼၢင်းၶဵဝ်လႃႈ လၢႆဝႃႈ ၵႃႈၶဝ်ႈသဵၼ်ႈၶဝ်ႈသွႆးဝႃႈၼႃႇ လုၵ်ႉတီႈ 30 40 50 ၼႆႉ ၶိုၼ်ႈမႃးလႆႈၼႆ။ ၸႂ်ႈ။ မၢင်ၵေႃႉ လၢႆဝႃႈ မၼ်းပွင်ႇဝႃႈ မၼ်းၼႃႈလိူတ်ႈၼၼ်ႉၼႃႇ မီးတိုဝ်ႉတၢင်း မီးတိုဝ်ႉတၢင်းၵေႃႈ မၼ်းၵေႃႈၶိုၼ်ႈဢဝ် ၶိုၼ်ႈဢဝ်ၼႃႇ။ ၵမ်းၼႆႉ ပေႃးမၼ်းၶိုၼ်ႈၼႆ ပိူၼ်ႈ ပေႃးမၼ်းၶိုၼ်ႈၼႆ ၽႂ်ၵေႃႈ ဢမ်ႇၵႂႃႇၸႂ်ႉမၼ်းၵေႃႈ ဢမ်ႇလႆႈၼၼ်ႉၼႃႇ ၵႃႈလႆႈၸႂ်ႉၶွင်မၼ်း။ ပေႃးဝႃႈမၼ်းမီးလၢႆၸဝ်ႈလၢႆၼၼ်ႉတႄႉ မၼ်းၶိုၼ်ႈမႃး ပိူၼ်ႈၶိုၼ်ႈၼႆ မၼ်းပိူၼ်ႈၵႂႃႇသိုဝ်ႉတီႈပိူၼ်ႈၼၼ်ႉ။ လၢႆဝႃႈ ဢၼ်ၵၢၼ်မိူင်းၶဝ် ဢၼ်သၢၼ်ၶတ်း ၵၢဝ်ႇၵႆႇၼႆႉၵေႃႈ မၼ်းၵေႃႈပဵၼ်ဢၼ်ၼႆႉသုၼ်ႇၼိုင်ႈၼၼ်ႉ။ ၵွပ်ႈပိူဝ်ႈ ႁဵတ်းၼႆၼႆႉ ႁဵတ်းႁႂ်ႈၵၢၼ်မိူင်းၼႆႉ ဢမ်ႇသိုဝ်ႈသႂ်။ ပေႃးၵၢၼ်မိူင်းဢမ်ႇသိုဝ်ႈသႂ် ၵူၼ်းမိူင်းၵေႃႈ ၶၢၼ်ၸႂ်။ ပေႃးၵၢၼ်မိူင်းၼႆႉ ႁၼ်ၵႄႇတူဝ် ႁၼ်ၼမ်ႉတွၼ်းၽွၼ်းလီတႃႇတူဝ်ၸဝ်ႈၵဝ်ႇၼႆ ၵူၼ်းမိူင်းၵေႃႈတုၵ်ႉယၢၵ်ႈ။ ဢၼ်ၼၼ်ႉၼႆႉ ပဵၼ်ထမ်ႇမတႃႇ။ မိူၼ်ၸိူင်ႉ မိၼ်းဢွင်ႇလၢႆႇ ဢမ်ႇယွမ်းပွႆႇဢမ်းၼၢတ်ႈႁႂ်ႈပေႃး ပေႃးမၼ်းပွႆႇဢမ်းၼၢတ်ႈၼႆၵေႃႈ တၢင်းၽိတ်းမၼ်းၼမ်ၼႃႇဢႃႈ။ မၢင်ၸိူဝ်းၵေႃႈ တေပဵၼ်ၸိူင်ႉၼၼ်ၼႃႇၼေႃႈ။ ပေႃးၵမ်းၼႆႉ လၢႆဝႃႈမၼ်းပွႆႇ ပေႃးမၼ်းပွႆႇၵေႃႈ ၵူၼ်းမိူင်းၵေႃႈ မီးတီႈတၢင်းတေလီလႆႈ ၼွၵ်ႈၸၢၵ်ႇ ထိုင်ဝႃႈမၼ်းမူတ်းသဵင်ႈဢႃႇယုလႄႈ ၵူၼ်းၸွမ်းလင်မၼ်း ၸင်ႇမီးမႃးထႅင်ႈၼႆၼၼ်ႉၵူၺ်း။ ပေႃးဝႃႈမၼ်းသိုပ်ႇပၼ်ၼၼ်ႉၼႆၵေႃႈ မၼ်းတေႁိုင်ၵႂႃႇ။ မၢၼ်ႈဢၼ်ယိပ်းဢမ်းၼၢတ်ႈႁိုင်သေပိူၼ်ႈ ဢၼ်ၼႂ်းဢေးသျၢၼ်းၼႆႉၵႂႃႇ ဢၼ်ယၵ်ႉၵႂႃႇၶမဵၼ် ႁုၼ်းသဵၼ်းၼႆႉ ဢၼ်ယိပ်းဢမ်းၼၢတ်ႈၼၼ်ႉသေပိူၼ်ႈၼႆႉ ၸိူင်ႉၼႆ ဢၼ်ယၢဝ်းသေပိူၼ်ႈၵႂႃႇ။ ၵွပ်ႈပိူဝ်ႈၼႆလႄႈ ၵၢၼ်ၵူၼ်းမိူင်းဢၼ်တူၵ်းယူႇၼႂ်းၶုမ်ၼရူၵ်ႉငရၢႆးလူင်ၸိူဝ်းၼႆႉလႄႈ ဢမ်ႇၸၢင်ႈဢွၵ်ႇၼႆ ၵၢၼ်မိူင်းတဵၵ်းဝႆႉ ၵၢၼ်မိူင်းမိပ်ႇဝႆႉ။ ၵွပ်ႈပိူဝ်ႈၼႆ ႁဝ်းႁၼ်ထိုင်ဝႃႈ ဢမ်ႇဝႃႈမိူင်းထႆးၵေႃႈလီ မိူင်းတႆးၵေႃႈလီ ပေႃးပဵၼ်ၸဝ်ႈဢမ်းၼၢတ်ႈ တိုၵ်ႉပူၵ်းပွင်ဝၢၼ်ႈမိူင်းၼႆ ၵူၼ်းမိူင်းၵေႃႈ တႃႇတေမၢၵ်ႈမီးလီပဵၼ်ၼႆ မၼ်းၵေႃႈယၢပ်ႇၼႃႇ။ ဢေႃႈၶႃႈ ၵေႃႈပွင်ႇဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈၼႆႉၵေႃႈ ထုၵ်ႇလီလႆႈၾၢင်ႉသတိၵၼ် ပေႃးယဝ်ႉၵေႃႈ လူဝ်ႇဝၢင်းၽႅၼ်ၵၢၼ်ၸႂ်ႉၸၢတ်ႈပၢၼ်ၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈဝႆႉမၢင်မၢင် ပေႃးၼႆတႄႉ မၼ်း ပေႃးဝၼ်းၼိုင်ႈမႃး ႁဝ်းၶႃႈတူၵ်းၵၢၼ်တူၵ်းငၢၼ်းမႃးၼႆၵေႃႈ မၼ်းတေႁဵတ်းႁႂ်ႈယၢပ်ႇလႆႈတႄႉ။ မိူၼ်ၸိူင်ႉဝႃႈ တေပွၵ်ႈၵေႃႈဢမ်ႇၸၢင်ႈ ပေႃးယဝ်ႉၵေႃႈ တေယူႇၵေႃႈ ယၢပ်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ငိုၼ်းၼႆႉမၼ်းၵေႃႈ သမ်ႉလႆႈဢွၵ်ႇယူႇတိၵ်းတိၵ်း မိူဝ်ႈလဵဝ်ၼႆႉ ၶၼ်ၵုၼ်ႇၵႃႉတၢင်းၶၢႆၵေႃႈ ၶိုၼ်ႈတႄႉၶိုၼ်ႈဝႃႈၼႆ သမ်ႉပေႃးလီတူၵ်းၸႂ်ၶႃႈၼေႃႈ ပီႈၼွင်ႉၶႃႈ တီႈဢၼ်ယူႇဝႆႉတီႈမိူင်းထႆး ၶၢဝ်းတၢင်းႁိုင်ၼၼ်ႉ ၶႅၼ်းတေႁူႉလီၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ဢၼ်ၵူၺ်ႇတဵဝ်ႇၼေႃႈ ဢၼ်ၼႆႉငၢႆႈငၢႆႈၶႃႈၼႃႇ ၵူၺ်ႇတဵဝ်ႇၼႆႉ ဝၢၼ်ႇ 15 ဝၢတ်ႇ 20 ဝၢတ်ႇ ၸိူင်ႉၼႆၵူၺ်းၶႃႈၼႃႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉၼႆႉ မၼ်းပဵၼ် 40-50 ၶိုၼ်ႈၼေႃႈ။ ပေႃးလႆႈ 40 ၼႆႉ ယင်းသွၼ်ႇဝႃႈမၼ်းၵျႃႉၼႃႇယဝ်ႉၶႃႈၼေႃႈ။ 40 ၼႆႉ ၵၢင်ၵၢင်မၼ်းၼႃႇ။ ဢေႃႈ ဢေႃႈ။ တဵမ်တဵမ်မၼ်းၵေႃႈ တႄႉတဵမ်သုတ်းလႄႈ 40 ၼႆႉ။ ပေႃးဝႃႈၽိသဵတ်ႇၼႆႉ 50 60။ ၸႂ်ႈဢေႃႈ 50 60။ ၵေႃႈ ပေႃးလၢၼ်ႉဢၼ်ယႂ်ႇယႂ်ႇ ဢၼ်မီးၸိုဝ်ႈမီးသဵင် 70 80 ပုၼ်ႉလႃႈ။ ဢေႃႈ။ ဢၼ်ၼႆႉၵေႃႈ လီတူၵ်းၸႂ်တႄႉ မိူဝ်ႈမွၵ်ႈလၢႆလၢႆပီပူၼ်ႉမႃး ပိူၼ်ႈဝႃႈ ဢူဝ်း ထႅင်ႈဢိတ်းၼႆႉ ၵူၺ်းတဵဝ်ဝႃႈ သင်ဝႃႈ တေၸၢင်ႈၶိုၼ်းပဵၼ်ဝၢၼ်ႈ ႁဝ်းတႄႉ သိပ်းဢိူဝ်ႈၼႆႉ ဢမ်ႇၶႂ်ႈယုမ်ႇ ပေႃးယဝ်ႉၵေႃႈ ဝူၼ်ႉဝႃႈ မၼ်းပဵၼ်လႆႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉ မၼ်းမႃးတူၺ်းထိုင် ဢၼ်ဝႃႈ တၢင်းဢၼ် မိူင်းမၢၼ်ႈဢွၵ်ႇမႃးဝႂ် 20,000 ထႅင်ႈႁေ ဢၼ်ၼႆႉ မၼ်းႁဵတ်းႁႂ်ႈ ၵႃႈၶၼ်ဢၼ်ၼႆႉ သမ်ႉၶိုၼ်ႈ ငိုၼ်းသမ်ႉဢွၵ်ႇမႃး ပေႃးဝႃႈ ၵႃႈၶၼ် ၶူဝ်းၵုၼ်ႇသိၼ်ၶႃႉ တင်းၼမ်ၶိုၼ်ႈ ငိုၼ်းၼႆႉၵေႃႈ မၼ်းၵေႃႈမီးၵႂၢမ်းမၢႆ။ ပေႃးၵၼ်ၼႆ ပေႃးငိုၼ်းသမ်ႉၶႅၼ်းၼမ် ပေႃးငိုၼ်းၼမ်ၼႆ ၶႅၼ်းတေလႆႈၸႂ်ႉ ၵႃႈၶၼ် ဢၼ်ထုၵ်ႇထုၵ်ႇ ၼၼ်ႉ မၼ်းၸႂ်ႈဢေႃႈ ငိုၼ်းထုၵ်ႇ ၵႃႈၶၼ် ၵုၼ်ႇသိၼ်ၶႃႉသုင် ငိုၼ်းထုၵ်ႇ ၵႃႈၶၼ်ၵုၼ်ႇသိၼ်ၶႃႉသုင် ပေႃးၸိူင်ႉၼႆ ငိုၼ်းၵေႃႈမီးၵႃႈ။ ပေႃးဝႃႈ ၵုၼ်ႇသိၼ်ၶႃႉထုၵ်ႇၼႆ ပွင်ႇဝႃႈ ငိုၼ်းမီးၵႃႈၼၼ်ႉၼႃႇ။ ငိုၼ်းႁဝ်း 100 ႁဝ်းသိုဝ်ႉလႆႈ ႁဝ်းၵိၼ်ၶဝ်ႈသွႆးလႆႈ သၢမ်ပၢၼ်ႇၼႃႇ။ ပွင်ႇဝႃႈ ႁဝ်းသၢမ်ၵေႃႉ ႁဝ်းၵိၼ်လႆႈ။ ပေႃးဝႃႈ ငိုၼ်းႁဝ်း 100 ႁဝ်းၵိၼ်လႆႈ ၶဝ်ႈသွႆးဝၢၼ်ႇလဵဝ်ၼႆႉ ဢၼ်ငိုၼ်းလႂ်မၼ်းထုၵ်ႇဢႃႈ။ ႁဝ်းၵေႃႈၵိၼ်ၶဝ်ႈသွႆးလႆႈဝၢၼ်ႇလဵဝ် လိူဝ်ထႅင်ႈ 30 ဝၢတ်ႇ။ ဢၼ်ၼၼ်ႉ 100 ႁဝ်းသမ်ႉၵိၼ်လႆႈသၢမ်ၵေႃႉ 3 ဝၢတ်ႇ။ ဢၼ်လႂ်မၼ်းထုၵ်ႇဢႃႈ ဢၼ်လႂ်မၼ်း ငိုၼ်းမၼ်းမီးၵႃႈၵႂႃႇ။ ငိုၼ်းႁဝ်းၵိၼ်လႆႈသၢမ်ၵေႃႉၼႆႉ ငိုၼ်းမၼ်းမီးၵႃႈၵႂႃႇၼၼ်ႉၼႃႇ။ 100 သမ်ႉႁဝ်းၵိၼ်လႆႈၵေႃႉလဵဝ်ၼႆႉ ပွင်ႇဝႃႈ ငိုၼ်းမၼ်းမီးၵႃႈၶၼ်။ ႁဝ်းပေႃးလႆႈၵိၼ်သၢမ်ၵေႃႉၼႆႉ တေလႆႈပဵၼ် 200 300 ဝႃႈၼၼ် ၸင်ႇလႆႈၵိၼ်လႆႈ။ ဢၼ်ၼၼ်ႉၼႆႉ ၵေႃႈလႆႈ ပေႃးငိုၼ်းဢွၵ်ႇမႃး မိူဝ်ႈ 10,000 ၼႆႉ ႁဝ်းပေႃးၸႂ်ႉၸၢႆႇဢႃႈ၊ ပေႃးပဵၼ် 20,000 မႃးၼႆ ႁဝ်းၵေႃႈပေႃးၸႂ်ႉၸၢႆႇယူႇ။ ပွင်ႇဝႃႈ မၼ်းၶိုၼ်ႈ မၼ်းလိူဝ်သင်မႃးၵႂႃႇ တူၵ်းတႅမ်ႇၵႂႃႇ။ မိူဝ်ႈၵူႈပွၵ်ႈ ႁဝ်းလႆႈသိုဝ်ႉ 10,000 ၵမ်းၼႆႉ ႁဝ်းလႆႈသိုဝ်ႉ 20,000 မိူၼ်ၼၼ်ၵူၺ်း။ ပႂ်ႉတူၺ်းၵႂႃႇ ၶူဝ်းဢၼ်တိုၵ်ႉဢွၵ်ႇမႃးသိုဝ်ႉ 20,000 ၼၼ်ႉၼႃႇ၊ မိူဝ်ႈၵူႈပွၵ်ႈ ႁဝ်းမီးငိုၼ်း 10,000 ၼၼ်ႉၼႃႇ ႁဝ်းၵႂႃႇသိုဝ်ႉဢၼ်ၼၼ်ႉဢၼ်ၼႆႉလႆႈ၊ တႄႇလဵဝ် ငိုၼ်း 10,000 ႁဝ်းသိုဝ်ႉဢၼ်ၼၼ်ႉဢၼ်ၼႆႉဢမ်ႇလႆႈ၊ ႁဝ်းတေလႆႈသိုဝ်ႉ 20,000။ ပွင်ႇဝႃႈ 20,000 ၼႆႉၵေႃႈ ၵႂႃႇပဵင်းဢၼ် 10,000 မိူၼ်ၼၼ်ၵူၺ်း ၵႃႈၶၼ်။ ပေႃးႁဵတ်းမႃးဢွၵ်ႇမႃး ဝႆႉသႅၼ်ၼႃႇ သႅၼ်ၵေႃႈ တေပဵၼ်ၸိူင်ႉၼၼ်ၵူၺ်း။ ပေႃးၵူႈ ႁဝ်းသိုဝ်ႉ 20,000 တႄႇလဵဝ်ၼႆႉ ပၢၼ်ၼႆႉမႃး ႁဝ်းလႆႈသိုဝ်ႉသႅၼ် ၸင်ႇတေလႆႈ။ မၼ်းတေ ငိုၼ်းၼႆႉ မၼ်းတေတူၵ်းၵႂႃႇတိၵ်းတိၵ်းၼႃႇ။ ပေႃးဝၢၼ်ႈမိူင်း မိူၼ်ၼင်ႇ ၶႄႇၶဝ် ဢမေႇရိၵႃႇၶဝ်ၼႆႉ ပိူၼ်ႈႁဵတ်းဝႂ်ယႂ်ႇငိုၼ်းပိူၼ်ႈ။ ဢေႃႈ ပေႃးငိုၼ်းဝႂ်ယႂ်ႇၵေႃႈ ငိုၼ်းၶဝ် ၵႃႈၶၼ်ၵေႃႈတူၵ်းဢႃႈ။ ၶႃႈ။ ပေႃးမိူၼ်ၼင်ႇလၢဝ်းၼႆႉ ပဵၼ်ဝႂ်သႅၼ်ၼၼ်ႉ ၵႃႈၶၼ်ၶဝ်ၵေႃႈတူၵ်းဢႃႈ။ ၸိူင်ႉၼႆဝႃႈ။ ၶႃႈ ၶႃႈ။ ၵေႃႈပဵၼ်လွင်ႈတီႈဢၼ်လီၼၵ်းၸႂ်ၼႆၶႃႈၼေႃႈ။ ဢၼ်ပိူင်လူင်မၼ်း မိူၼ်ၸိူင်ႉဢၼ်ဝႃႈ တေႃႈလဵဝ်ၼႆႉ ပၼ်ႁႃၼႂ်းမိူင်းထႆးၵွၼ်ႇၼေႃႈ၊ ၶႂ်ႈၶိုၼ်းသိုပ်ႇလၢတ်ႈပၼ်ႁႃၼႂ်းမိူင်းထႆးၼႆႉ မိူဝ်ႈႁိူၼ်း မိူဝ်ႈလူတ်ႉ ၸိူဝ်းၼႆႉၵေႃႈပဵၼ် ၵႂႃႇတူၵ်းပဵၼ်ထၼႃးၶၢၼ်းၶွင်ယေးငိုၼ်း ပႅင်ႉမူတ်းၼႃႇ။ ၵမ်းၼႆႉ ပႅင်ႉၸိူဝ်းၼႆႉ ငိုၼ်းၶဝ်ၼႆႉၵေႃႈ ၸူမ်ဝႆႉတီႈၼႆႈၵႂႃႇ၊ ပၼ်ပိူၼ်ႈၵူႈ ပၼ်ပိူၼ်ႈၵူႈၵေႃႈ ပိူၼ်ႈၵေႃႈသိုဝ်ႉလူတ်ႉသိုဝ်ႉလႃး ၵမ်းၼႆႉ ယိုတ်းဢဝ်မႃးပဵၼ်လူတ်ႉပဵၼ်လႃး။ ပေႃးယိုတ်းဢဝ်မႃးၵမ်းၼႆႉ လူတ်ႉၵေႃႈၸႂ်ႉၵႂႃႇ 2-3 ပီၼႆႉ၊ ႁိူၼ်းၵေႃႈယူႇမႃး 4-5 ပီၼႆႉ 9 ပီ 10 ပီၼႆႉ မၼ်းၵေႃႈပဵၼ်ဢၼ်ၵဝ်ႇ ဢၼ်သဝ်း။ ၵမ်းၼႆႉ လႃးၶႃးမႂ်ႇမႂ်ႇ ၵႃႈၶၼ်မႂ်ႇမႂ်ႇၼႆႉ မၼ်းမိူၼ်ၵၼ်ၼေႃႈ။ ႁဝ်းၵႂႃႇသိုဝ်ႉလူတ်ႉမႂ်ႇမႂ်ႇ 700,000 800,000 ဢွၵ်ႇမႃးမႂ်ႇမႂ်ႇ လၢၼ်ႉၼိုင်ႈ ဢွၵ်ႇမႃးမႂ်ႇမႂ်ႇ။ ၵမ်းၼႆႉ ပေႃးမႃးၶၢႆၶိုၼ်း ႁဝ်းၸႂ်ႉမႃး 3-4-5 ပီၼႆႉ ႁဝ်းၵႂႃႇၶၢႆၶိုၼ်းၼႆႉ ႁဝ်းသိုဝ်ႉလၢၼ်ႉၵေႃႈ မၼ်းၵေႃႈဢမ်ႇလႆႈၶိုၼ်းလၢၼ်ႉၼေႃႈ။ မၼ်းၸင်ႇ ၽႂ်ၵေႃႈတေလႆႈၶိုၼ်း။ ပေႃးပီႁိုင်ၵႂႃႇၵေႃႈ ၶႅၼ်းၵႃႈၶၼ်တူၵ်းၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼႆ ဢၼ်ငိုၼ်းၼႆႉ ၵႂႃႇပႅတ်ႈလၢႆဝႆႉၼၼ်ႉၼႃႇ။ ငိုၼ်းၼႆႉ ဢဝ်ၶဝ်ႈၵႂႃႇတူၵ်းယူႇၼႂ်း ပဵၼ်လူတ်ႉ ပဵၼ်ႁိူၼ်းၼႆႉ ၸိူင်ႉၼႆ။ ငိုၼ်းၼႆႉ ၵႃႈၶၼ်မၼ်း လႆႈသေၵႂႃႇ သုမ်းၵႂႃႇ ၼႂ်းတီႈၼၼ်ႈၼႆႉ။ ၵမ်းၼႆႉ တႃႇဢၼ်တေၵႂႃႇထႅင်ႈတၢင်းၼႃႈၼၼ်ႉ ဢၼ်တေဢွၵ်ႇမႃးလူတ်ႉမႂ်ႇမႂ်ႇၼႃႇ လူတ်ႉၵေႃႈတေဢမ်ႇလႆႈၶၢႆထႅင်ႈ ႁိူၼ်းၵေႃႈတေဢမ်ႇလႆႈၶၢႆထႅင်ႈ။ ၵူၼ်းၼႆႉ တေသိုဝ်ႉမိူင်းထႆးလႆႈ ပဵၼ်ၵမ်ႈၼမ်ၼႆႉ ပဵၼ်ငိုၼ်းၽွၼ်ႇ ငိုၼ်းတၢဝ်းလၢႆလၢႆၼၼ်ႉၼႃႇ။ မၼ်းၸႂ်ႈဝႃႈ 10 လၢၼ်ႉၼႆႉၵေႃႈ ဝၢင်းငိုၼ်း 10 လၢၼ်ႉၵမ်းလဵဝ်။ မၼ်းၵေႃႈတေၸႂ်ႉၶၢဝ်းယၢမ်းပီ။ ၵွပ်ႈပိူဝ်ႈၸိူင်ႉၼႆလႄႈ ပေႃးၵၢၼ်မိူင်း ၵေႃႈတေႁဵတ်းႁႂ်ႈၵၢၼ်မိူင်းလီၼႆႉ ပေႃးၵၢၼ်မၢၵ်ႈမီးလီၼႆႉ ပွင်ႇဝႃႈၵၢၼ်မိူင်းလီ။ မိူင်းဢၼ်ၵၢၼ်မၢၵ်ႈမီးလီၼႆႉ မိူဝ်ႈဢွၼ်တၢင်းၼႆႉ ပိူၼ်ႈပူၼ်ႉမႃးၼႆႉ ၶဝ် ၵၢပ်ႈပၢၼ်လၢပ်ႇၵၼ်လႅဝ်းဝႆႉ ၽၼ်းၵၼ်တိုၵ်းၵၼ် ၶီႇၸၢင်ႉၶီႇမႃႉ ၽၼ်းၵၼ်ၼၼ်ႉ ၼၼ်ႉပဵၼ်ပၢၼ်ၼိုင်ႈၵႂႃႇ။ ၵေႃႈလႆႈမႃးထိုင်မိူဝ်ႈပၢၼ် သိုၵ်းလူင်ပွၵ်ႈၼိုင်ႈၼႆႉ ဢဝ်ၵွင်ႈႁေလႄႈ ယိုဝ်းၵၼ် တိုၵ်းၵၼ် ဢဝ်ၵွင်ႈႁေလႄႈ ႁုပ်ႈယိုတ်းဝၢၼ်ႈမိူင်းၵၼ်။ ၵမ်းၼႆႉ ထိုင်မႃးတီႈသွင် ပၢၼ်တီႈသွင်ၼႆႉ ပၢၼ်တီႈသွင်ၼႆႉၵေႃႈ တွၼ်ႈၼိုင်ႈ တွၼ်ႈသွင်မႃး ပၢၼ်တီႈသွင်မႃး ဝၢႆးပၢင်တီႈသွင် သိုၵ်းပွၵ်ႈတီႈသွင်ယဝ်ႉၵႂႃႇ ၵမ်းၼႆႉ ဢဝ်ငိုၼ်းၼႆႉတိုၵ်းၵၼ် ဢဝ်ၵၢၼ်မၢၵ်ႈမီးၼႆႉတိုၵ်းၵၼ် ၶဝ်ဝႃႈ သိုၵ်းယဵၼ်ၼၼ်ႉဝႃႈ။ ဢေႃႈၶႃႈ။ ႁႃငိုၼ်း ၶွမ်ငိုၼ်း ၵဵပ်းငိုၼ်း မီးငိုၼ်း ၽႂ်မၢၵ်ႈမီးလိူဝ်ပိူၼ်ႈ။ ပေႃးဝႃႈပဵၼ်မိူင်းတီႇမူဝ်ႇၶရေႇသီႇ ၶဝ်ၵေႃႈႁဵတ်းႁႂ်ႈၵၢၼ်ၵႃႉၵၢၼ်မၢၵ်ႈမီးလီ ဝၢၼ်ႈမိူင်းၶိုၼ်ႈယႂ်ႇ ၵွင်ၶလင် ငိုၼ်းၵွင်ၵၢင်ၶွင်လူင်ပွင်ၸိုင်ႈၼမ် ၶဝ်ၵေႃႈသၢင်ႈဝၢၼ်ႈသၢင်ႈမိူင်း ၶိုၼ်ႈယႂ်ႇမၢၵ်ႈမီးလီပဵၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈ မီးၵၢၼ်မီးငၢၼ်းႁဵတ်း။ ၵမ်းၼႆႉ ၶွမ်ႇပၼီႇဢၼ်ယႂ်ႇယႂ်ႇလူင်လူင်မႃး ၸိူဝ်းၼၼ်ႉၵေႃႈ ပိူၼ်ႈၵေႃႈၶဝ်ႈမႃး ပေႃးဝႃႈၵၢၼ်မၢၵ်ႈမီးၼႆႉ ၽႂ်မႃးလူင်းတိုၼ်းၼႂ်းမိူင်း။ ၵမ်းၼႆႉ ပေႃးပဵၼ်မိူင်းၶွမ်ႇမိဝ်ႇၼိတ်ႉ သမ်ႉသၢင်ႈဢႃႇဝုတ်ႉ ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ၵွပ်ႈပိူဝ်ႈဝႃႈ ၶဝ်ၵူဝ်ပိူၼ်ႈမႃးႁဵတ်းၼၼ်ၶဝ် ၼိဝ်းၶလီးယႃးဝႃႈ ယၢင်ႇၼၼ်ၼႃႇ မၼ်းၵေႃႈဢွၵ်ႇမႃးသွင်ၼၼ်ႉၼမ်ၼၼ်ႉၼႃႇ။ ၵဵပ်းငိုၼ်းၶွမ်ႇငိုၼ်းၼႆႉ ႁဵတ်း ပေႃးဝႃႈသိုၵ်းၼႆႉ ဢဝ်ၵႂႃႇသိုၵ်းၵွင်ႈ သိုၵ်းၶိူင်ႈၵွင်ႈၵၢင်ႇ သၢင်ႈဢႃႇဝုတ်ႉ ၶိူင်ႈႁဵတ်း လပ်ႉၼဵပ်ႉ လပ်ႉၶဵဝ်ႈ ႁႂ်ႈမၼ်းၶူမ်းၽၢႆယူႇတလွတ်ႇ ႁႂ်ႈမၼ်းၶူမ်းၽၢႆယူႇတႃႇသေႇ ပေႃးပိူၼ်ႈမႃးတိုၵ်းၶဝ် ယႃႇႁႂ်ႈလႆႈ ယႃႇႁႂ်ႈမၼ်းပေႉၶဝ် ႁႂ်ႈၶဝ်မီးဢၼ်တေႃႇသူႈပိူၼ်ႈ။ ၼႂ်းပွၵ်ႈၶွမ်ႇမိဝ်ႇၼိတ်ႉၼႆႉ ပေႃးဝႃႈၶွမ်ႇမိဝ်ႇၼိတ်ႉႁႃႉ သူဝ်ႇသျႃႇလိတ်ႉႁႃႉၼႆႉ ၶဝ်တေႁၢင်ႈႁႅၼ်းဢၼ်ၼႆႉ။ ပေႃးၵူၼ်းမိူင်းတီႇမူဝ်ႇၶရေႇသီႇ ၶဝ်တေႁၢင်ႈႁႅၼ်းၵၢၼ်မၢၵ်ႈမီးလီပဵၼ် တႃႇၵူၼ်းမိူင်းမၢၵ်ႈမီးလီပဵၼ် ဝၢၼ်ႈမိူင်းၵေႃႈၶိုၼ်ႈယႂ်ႇ ထၼုၼ်ႁူၼ်တၢင်း သဵၼ်ႈတၢင်းသၢႆတၢင်း ၵူႈလွင်ႈလွင်ႈ ဝၢၼ်ႈမိူင်းၶိုၼ်ႈယႂ်ႇႁိူဝ်ႈႁိူင်း။ ၵမ်းၼႆႉထိုင်မႃးပွၵ်ႈထီႉသၢမ် ၵမ်းၼႆႉသိုၵ်းဢၼ်ဢဝ် ၼႂ်းမိူင်း ဢၼ်ၸဝ်ႈဢမ်းၼၢတ်ႈၼႆႉ တေဢဝ်ၼႆႉဝႃႈ ဢဝ်ဢမ်းၼၢတ်ႈ ဢဝ်ၵူတ်းမၢႆလႄႈ မၢင်ၵၼ် ဢဝ်ၵူတ်းမၢႆမၢင်ၵၼ် ၵဝ်ႁႃလိူင်ႈမႂ်း မႂ်းၼႄၵဝ် ၵဝ်ၼႄမႂ်း ၼၼ်ႉမိူၼ်ၸိူင်ႉ ဢၼ်တေလဵဝ်ၸႂ်ႉၵူတ်းမၢႆပိူင်တီႈသုတ်းၼႆႉ မီးၼႂ်းမိူင်းထႆး ၸႂ်ႉၵူတ်းမၢႆပိူင်တီႈသုတ်း ၵဝ်ၾွင်ႉမႂ်း ဢဝ်မႂ်းၶိုၼ်းၾွင်ႉၵဝ်ၶိုၼ်း ၵဝ် ဢၼ်ၼၼ်ႉၼႆႉ ဢၼ်ၼႆႉ ၵၢၼ်တေႃႇလွင်ႈ ၵမ်းၼႆႉ ဝၢၼ်ႈမိူင်းၵေႃႈဢမ်ႇၼိမ်ယဵၼ် ပေႃးဝၢၼ်ႈမိူင်းဢမ်ႇၼိမ်ယဵၼ်ၼႆ ၵူၼ်းမိူင်းၵေႃႈဢမ်ႇၵတ်းယဵၼ်လႆႈဢႃႈ ၵူၼ်းမိူင်းၵေႃႈဢမ်ႇယူႇပဵၼ်သုၵ်းလႆႈ ၵူၼ်းမိူင်းၵေႃႈ လႆႈလိူဝ်သေ လႆႈၽိတ်း တင်းၽူႈယႂ်ႇၵူၼ်းလူင် ၵွပ်ႈပိူဝ်ႈႁဵတ်းၸိုဝ်ႈၸႂ်ႈတေႃႇႁဝ်းၼၼ်ႉၼႃႇ မၼ်းၶႂ်ႈၵူဝ်ၵိၼ်ၵၼ်ၼေႃႈ မၼ်းၶႂ်ႈသၢင်ႈၵိၼ်ၵၼ်ၼေႃႈ ပေႃးဝႃႈပိူၼ်ႈႁဵတ်းႁွင်ႉႁဝ်းၼႆႉ ၵေႃႉလဵၵ်ႉၵေႃႈထုၵ်ႇပိူၼ်ႈတႄႉၵေႃႈ တီႈတႄႉၵေႃႈ မၼ်းၵေႃႈဢမ်ႇၶႂ်ႈယွမ်းလႆႈ ၵွပ်ႈပိူဝ်ႈငႃႈ ၵႃႈပၢၼ်မိူဝ်ႈလဵဝ်သမ်ႉ မၢၵ်ႇသၢင်းၽေႃး ဢၼ်လုၵ်ႈလဵၵ်ႉမၼ်းယူႇတၢင်းၼိူဝ် ၵမ်းၼႆႉ ၵူၼ်းဢၼ်မၢင်ၸိူဝ်းသမ်ႉထၢင်ႇဝႃႈ ၵူၼ်းၵဝ်ယႂ်ႇဢေႃႈ ၵဝ်ဢၢပ်ႇၼမ်ႉႁွၼ်ႉဢွၼ်တၢင်း ၼမ်ႉမႆႈဢွၼ်တၢင်းဝႃႈ ၵဝ်လႆႈႁၼ်တႃဝၼ်းဢွၼ်တၢင်းဝႃႈ ၸိူင်ႉၼၼ် ၵၢပ်ႈဢၼ်ၸိူင်ႉၼၼ် မၼ်းတူၵ်းလိုၼ်းတူၵ်းလႃးလင်ၵႂႃႇဢေႃႈ။ ၵၢပ်ႈပၢၼ်တေႃႈလဵဝ် မၼ်းပဵၼ်ၵၢပ်ႈထႅၵ်ႉၼူဝ်ႇလူဝ်ႇၸီႇ လုၵ်ႈဢွၼ်ႇၶဝ် ၶဝ်ပေႃးႁူႉမူတ်းဢႃႈ။ ယႃႇပေဝႃႈသင်ဢႃႈ မိုဝ်းထိုဝ်ၶွင်ႁဝ်းၼႆႉၵေႃႈ မၢင်ပွၵ်ႈမၢင် ႁဝ်းယင်းၸႂ်ႉဢမ်ႇပဵၼ်ၼႃႇ။ မၼ်းၵေႃႈမႃးၵဵပ်းတဵၵ်းဢၼ်ၼၼ်ႉတဵၵ်းဢၼ်ၼႆႉ ၽိတ်း ႁႂ်ႈလုၵ်ႈဢွၼ်ႇမႄးၵႄႈပၼ်ႁဝ်း ဝႃႈဢီႈသင်ၸိူင်ႉၼၼ်။ တေႃႈလဵဝ် ၵၢပ်ႈပၢၼ်မၼ်း မၼ်းၸိူင်ႉၼႆ ႁဝ်းတွင်ႈတၵ်းတေလႆႈယွမ်းႁပ်ႉဢၼ်ၼၼ်ႉၼႃႇ။ ၵူၺ်းၵႃႈ ၵူၼ်းဢၼ်မီးဢຳၼၢတ်ႈၼႆႉ ၶဝ်ဢမ်ႇယွမ်းႁပ်ႉဢၼ်ၼၼ်ႉ ၶဝ်ယင်းပႆႇယွမ်းႁပ်ႉ။ ပေႃးပႆႇယွမ်းႁပ်ႉၼႆ ဢၼ်ၼႆႉပဵၼ်တူဝ် ပဵၼ်ၵၢင်ႈၶမ်ၶေႃး ႁဵတ်းလႄႈ ႁဵတ်းႁႂ်ႈ ပေႃးပဵၼ်ၼႂ်းႁိူၼ်းၵေႃႈ ၼႃႈႁိူၼ်းၶိုၼ်ႈယႂ်ႇ၊ ပေႃးပဵၼ်ဝၢၼ်ႈၵေႃႈ ၼႃႈဝၢၼ်ႈၶိုၼ်ႈယႂ်ႇ၊ ပေႃးပဵၼ်ဝၢၼ်ႈမိူင်းၵေႃႈ ဝၢၼ်ႈမိူင်းလူမ်ႉၸူမ်။ ဢၼ်ၼၼ်ႉ မၼ်းတေပဵၼ် ပေႃးဢမ်ႇပိုတ်ႇတၢင်းပၼ် ၵူၼ်းႁုၼ်ႇသႅၼ်းမႂ်ႇ ႁဝ်းလႄႈ မီးၽူႈၶဵၼ်ႁဝ်း မၼ်းၸႂ်ႈႁဝ်းၵူၺ်းၼၼ်ႉၼႃႇၼေႃႈ၊ မၼ်းပဵၼ်ၵူၼ်းတၢင်ႇၸၢတ်ႈ ၽူႈၶဵၼ်ႁဝ်း။ မိူၼ်ၼင်ႇမိူင်းထႆးၼႆႉ ၽူႈၶဵၼ်ၼႆႉ မၼ်းၸႂ်ႈၵူၼ်းတၢင်ႇၸၢတ်ႈ၊ မၼ်းပဵၼ်ၵူၼ်းၶွင်ၼႂ်းၸၢတ်ႈလဵဝ်ၵၼ်ၵူၺ်း။ တႄႇဢၼ်ဢဝ်ပိူၼ်ႈမႃးႁဵတ်းၶုၼ်ႁဝ်းၼၼ်ႉ ဢၼ်ၼၼ်ႉၵေႃႈ မၼ်းတေပဵၼ်ၵူၼ်းႁဝ်းၵူၺ်း ဢၼ်လၢၵ်ႈပိူၼ်ႈမႃး။ ထႆးၵေႃႈမိူၼ်ၼင်ႇၼၼ်ၵူၺ်း။ ၵွပ်ႈပိူဝ်ႈၼႆလႄႈ ၵၢၼ်မိူင်းၼၼ်ႉ မၼ်းပဵၼ်ၽွၼ်းလီၽွၼ်းၸႃႉလူင်တႃႇၵူၼ်းမိူင်း ပဵၼ် ဢေႃႈၶႃႈ ၵႃႈၶၼ်ယႂ်ႇတႃႇၵူၼ်းမိူင်းတႄႉတႄႉ။ ၶႃႈ ယိၼ်းၸူမ်းၶႃႈ။ မိူဝ်ႈလဵဝ် ၶၢဝ်းယၢမ်းႁဝ်းၶႃႈၵေႃႈ ၵိုတ်းထႅင်ႈလၢႆမိၼိတ်ႉၶႃႈၼေႃႈ။ လိုၼ်းသုတ်းၼႆႉ ၶႂ်ႈမီးၵႂၢမ်းၽၢၵ်ႇတွၼ်ႈထိုင် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ၸိူင်ႉၽွင်ႈၶႃႈ။ မိူဝ်ႈၵႆႈတႄႉၵေႃႈ လႆႈလၢတ်ႈၵႂႃႇလွင်ႈဢၼ် ပဵၼ်ဢၼ် ၸႂ်တူၵ်း ၸႂ်ႁုၵ်း ၸႂ်ႁၢႆႉၵွၼ်ႇၼေႃႈ။ ႁဝ်းဝႃႈ ၼႂ်းဝႃႇ မိူဝ်ႈလဵဝ်ၵေႃႈ ၶဝ်ႈဝႃႇယဝ်ႉၼေႃႈ။ ႁဝ်းမႃးပီၼႆႉ မၼ်းပဵၼ် ဝႃႇသွၼ်ႉၵၼ်ၼေႃႈ။ လိူၼ် 8 2 လိူၼ် လိူၼ် 8 2 လိူၼ်ၼႆႉ မၼ်းပဵၼ် တုရိယ လိူၼ် 8 ၶဝ်ႈမႃးမိူၼ်ၵၼ်။ ၵေႃႈၼႂ်းၼႆႉ ႁဝ်းၶႃႈၵေႃႈ ယုမ်ႇယမ်ဢၼ်ၼိုင်ႈ ၼႂ်းၵၢၼ်လူႇၵၢၼ်တၢၼ်းၼႆႉ ပိူၼ်ႈၵေႃႈယွင်ႈယေႃး ယွမ်းႁပ်ႉႁဝ်းယဝ်ႉ ႁဝ်းၵေႃႈမီးၼမ်ႉၸႂ်လီငၢမ်း မီးၸေႇတၼႃႇဢၼ်လီငၢမ်း ဢၼ်တႄႉ ဢၼ်သိုဝ်ႈၸႂ်ႁႄလႄႈ ၸွမ်းၼင်ႇပူႇယႃႈ ပေႃႈမႄႈႁဝ်း ဢွၼ်ႁဵတ်းမႃးၼၼ်ႉ ႁဝ်းၵေႃႈႁဵတ်းၵႂႃႇ။ ထႅင်ႈဢၼ်ၼိုင်ႈၼႆႉ ဢၼ်ၵၢၼ်ႁႃၵိၼ်ႁဝ်း ၵၢၼ်ၼႃႈတီႈၵၢၼ်ငၢၼ်းၶွင်ႁဝ်း ဢၼ်မီးယူႇယၢမ်းလဵဝ်ၼႆႉ ႁဝ်းႁၵ်ႉမၼ်း ႁႂ်ႈမၼ်းယူႇၵိုၵ်းႁဝ်းဝႆႉ လႆႈႁိုင်တီႈသုတ်း။ ႁဝ်းၶတ်းၸႂ်ႁႂ်ႈ ႁဝ်းတင်းမၼ်းၼႆႉ ၼႃႈၵၢၼ်ၶွင်ႁဝ်းၼႆႉ ႁႂ်ႈယူႇၸွမ်းၵၼ်တီႈသုတ်း။ ပေႃးႁႂ်ႈယူႇၸွမ်းၵၼ်ထိုင် ႁဝ်းတေလႆႈႁိုဝ်လႃႇ၊ ႁဝ်းႁၵ်ႉမၼ်း ႁဝ်းၶတ်းၸႂ် သၢင်ႈပၼ်မၼ်း ႁႂ်ႈမၼ်းၶိုၵ်ႉ မၼ်းမိူၼ်ၼင်ႇၵၢၼ်ၼႃႈၵၢၼ်ႁဝ်းၼၼ်ႉၼႃႇ ႁဝ်းႁဵတ်းႁႂ်ႈမၼ်းလီဢႃႈ ႁဝ်းႁဵတ်းႁႂ်ႈမၼ်း ပေႃးႁႂ်ႈမၼ်းလီၼႆ မၼ်းၵေႃႈတေယူႇၸွမ်းႁဝ်း ၸဝ်ႈၼၢႆးဝႃႈ ထဝ်ႈၵႄႇဝႃႈ ၸိူင်ႉၼႆၵေႃႈ ၶဝ်ၵေႃႈတေႁၼ်ဝႃႈ ၵေႃႉၼႆႉႁဵတ်းၵၢၼ်လီ ႁဝ်းၵေႃႈတေယူႇၸွမ်းမၼ်း ၼႆ ႁဝ်းႁၵ်ႉၵၢၼ်ႁဝ်း ႁဝ်းႁႂ်ႈမၼ်းတင်းႁဝ်းယူႇၸွမ်းၵၼ် ပေႃးမၼ်းတင်းႁဝ်းယူႇၸွမ်းၵၼ်လႆႈ ၵမ်းၼႆႉ ၼႃႈႁိူၼ်းၶွင်ႁဝ်း ႁဝ်းၵေႃႈ ႁႂ်ႈမၼ်း ႁႂ်ႈၶဝ်ႈၸႂ်ၼိူဝ်ၵၼ်ဝႃႈ မိူဝ်ႈႁဝ်း ဢၼ်ၼိုင်ႈ ႁဝ်းလႆႈႁၼ်မႃးလၢႆလၢႆဢၼ်ၵႂႃႇၼေႃႈ ပႅတ်ႈလုၵ်ႈပႅတ်ႈမေးလႄႈ မီးလုၵ်ႈဢွၼ်ႇႁႂ်ႈလႆႈပွႆႇဝႆႉၸိူင်ႉၼၼ် ဢၼ်ၼၼ်ႉ မၼ်းပူၼ်ႉၵၢပ်ႈပၢၼ်မၼ်းယဝ်ႉၼႃႇ။ ႁဝ်းထုၵ်ႇလႆႈ မေႃႁၵ်ႉၵၼ် မေႃပႅင်းၵၼ် မေႃယိူၼ်ႉၵၼ်ႈတေႃႇၵၼ် မေႃပူတ်းဝၢင်းၽႃႈပၼ်ၵၼ် ဢၼ်ႁဝ်း လုၵ်ႈႁႂ်ႈၶုၵ်းၸႂ်လႆႈဝႃႈ မိူဝ်ႈႁဝ်းႁၵ်ႉၵၼ် မိူဝ်ႈႁဝ်းတေဢဝ်ၵၼ် မိူဝ်ႈႁဝ်းတေယူႇၸွမ်းၵၼ်ၼၼ်ႉ ၼေႃႈ။ ယဝ်ႉၵေႃႈ တီႈၼႆႈ မၼ်းဢမ်ႇမီးပေႃႈမီးမႄႈ မၼ်းဢမ်ႇမီးၽႂ်တေမႃးသင်ႇမႃးသွၼ်ႁဝ်းလႆႈ။ လိူဝ်သေႁဝ်းသွၼ်ႁဝ်း လိူဝ်သေႁဝ်းသွၼ်တူဝ်ႁဝ်းၶိုၼ်း လိူဝ်သေႁဝ်းသင်ႇတူဝ်ႁဝ်းၵူၺ်း။ လိူဝ် မိူၼ်ၸိူင်ႉ ၼႂ်းဝၢၼ်ႈၼႆႉ ပိူၼ်ႈၵႂႃႇၼွၼ်းဝတ်ႉ ၵႂႃႇၼွၼ်းဝႃး ၵူၼ်းထဝ်ႈၵႂႃႇၼွၼ်းဝတ်ႉၼွၼ်းဝႃးၼႆႉ ဢဝ်သိၼ်ႁပ်ႉ သိၼ်ပႅတ်ႇ သိၼ်ႁႃႈ သိၼ်ပႅတ်ႇ သိၼ် 10 သိၼ် 10 ၵႂႃႇၼွၼ်းဝတ်ႉ။ ႁဝ်းၼႆႉ ႁူမ်ႈဝႃႈ ဢမ်ႇလႆႈၵႂႃႇၼွၼ်းၵေႃႈ ႁဝ်းၵေႃႈႁႂ်ႈမီးသိၼ်ယူႇၼႂ်းတူဝ်ၶွင်ႁဝ်းၼၼ်ႉ။ ႁဝ်းဢမ်ႇၵႂႃႇၼွၼ်းၵေႃႈ ႁႂ်ႈႁဝ်းမီးသိၼ်၊ ႁဝ်းႁဵတ်းၵၢၼ်ယူႇၵေႃႈ ႁႂ်ႈမီးသိၼ်။ ပေႃးႁဝ်းမီးသိၼ် ႁဝ်းၵေႃႈမီးသၸ်ႉၸႃႇ၊ ပေႃးႁဝ်းမီးသၸ်ႉၸႃႇၵေႃႈ ပိူၼ်ႈၵေႃႈႁၵ်ႉႁဝ်း ႁဝ်းၵေႃႈယူႇၸွမ်းၵၼ်လႆႈ။ ဢၼ်ၼႆႉပဵၼ်ထမ်ႇမၸၢတ်ႈၶွင်ၵူၼ်းႁဝ်း ဢၼ်တေယူႇၸွမ်းၵၼ်ၵႂႃႇလႆႈႁိုင်။ ယဝ်ႉၵေႃႈ ၵၢၼ်ဝၢၼ်ႈၵၢၼ်မိူင်းပိူၼ်ႈၵေႃႈ ဢမ်ႇၵဵဝ်ႇႁဝ်းၵေႃႈ ႁဝ်းၵေႃႈထုၵ်ႇလႆႈႁူႉဝႆႉ၊ ဢမ်ႇၵဵဝ်ႇႁဝ်း ႁဝ်းၵေႃႈထုၵ်ႇလႆႈႁၼ်ဝႆႉ၊ ႁဝ်းၵေႃႈထုၵ်ႇလႆႈဝူၼ်ႉၸွမ်းယူႇၼေႃႈ။ ၵူၼ်းဝူၼ်ႉၸွမ်းဢၼ်ဝႃႈ ႁဝ်းၵေႃႈၶတ်းပိူၼ်ႈလႆႈ၊ ႁဝ်းဢမ်ႇၸႂ်ႈဝူၼ်ႉၶတ်းပိူၼ်ႈ။ တႄႇႁဝ်းဝႃႈ ႁဝ်းႁၼ်ဝႃႈ ပိူၼ်ႈလၢတ်ႈမႃးၼႃႇ ဢၼ်လႂ်လီ ဢၼ်လႂ်ဢမ်ႇလီ ဢၼ်လႂ်ၸႂ်ႈဢမ်ႇၸႂ်ႈၼႆ ႁဝ်းၵေႃႈတေမေႃထတ်းသၢင်ႁူႉၵႂႃႇႁင်းၵူၺ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ၼႂ်းဝႃႇဝၼ်းမိူဝ်ႈၼႆႉၵေႃႈၼေႃႈ ဢမ်ႇၸႂ်ႈၶေႃးတြႃး မုၼ်ၸဝ်ႈမႃးၶေႃးတြႃးၵေႃႈၼေႃႈ ႁဝ်းလႆႈၼႆႉလၢတ်ႈၼႄၵၼ်တီႈ ၼႂ်းပိူင်ၶွင်ၵူၼ်း ပိူင်ထမ်ႇမၸၢတ်ႈၶွင်ၵူၼ်းႁဝ်းၼၼ်ႉၵူၺ်း။ ႁဝ်းထုၵ်ႇလႆႈယူႇႁူမ်ႈၵၼ်လႆႈ လႄႈ ယူႇလႆႈၸွမ်းၵၼ်ယၢဝ်းယၢဝ်း။ ဢၼ်ၼႆႉပဵၼ် ဢၼ်ၶေႃႈမုင်ႈမွင်းတုၵ်းယွၼ်း။ ဢေႃႈၶႃႈ ၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ မိူဝ်ႈၼႆႉၼႆႉၵေႃႈ တေလႆႈဝႃႈ လၢႆလၢႆတီႈလၢႆလၢႆတၢင်းၵေႃႈ ၾူၼ်တူၵ်းဝႆႉယူႇၼႆၶႃႈၼေႃႈ။ ပိုၼ်ႉတီႈတီႈပီႈၼွင်ႉၶႃႈယူႇၶႃႈလူး ၸွင်ႇမီးၾူၼ်ၶႃႈ ၸွင်ႇမီးၾူၼ်တူၵ်းၶႃႈ။ ၵေႃႈ ပေႃးဝႃႈႁဝ်းၶႃႈမႃးတူၺ်းတႄႉၵေႃႈ လုၵ်ႈလုမ်းလႅင်ႉလူင်ၼႆႉၼႆႉ မၼ်းမီးလၢႆလၢႆတီႈၶႃႈၼႃႇ တီႈၼႂ်းမိူင်းၵူၼ်းၶူင်းၵၢင်လူင်ႁဝ်းၶႃႈၼႆႉ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ တီႈယူႇၸမ်ၾင်ႇၼမ်ႉႁႃႉ ၾင်ႇႁိုၵ်းႁႃႉ လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိၵၼ်ပႃး ၵဵဝ်ႇၵပ်းလွင်ႈၽေးသၽႃႇဝ လွင်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၸိူဝ်းၼႆႉပႃးသေၵမ်းၼႆၶႃႈၼေႃႈ။ ၵေႃႈယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ ႁူပ်ႉထူပ်းၵၼ်မႂ်ႇထႅင်ႈ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။